မႂ်ႇသုင်ၶႃႈ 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 ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင် တႆးၵေႃႉႁၵ်ႉ တီႈႁၵ်ႉလႄႈၼပ်ႉထိုဝ် ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ မိူဝ်ႈၵႆႈမီးပီႈၼွင်ႉတႆးႁဝ်း မႃးသိုဝ်ႉတေႃႇငိုၼ်းတေႃႇၶမ်း ၶဝ်ဝႃႈ ႁဵတ်းၵၢၼ်ၼႂ်းလၢၼ်ႉ လႆႈငိုၼ်းတိပ်ႉၼမ် ႁဵတ်းၵၢၼ်ၼႂ်းလၢၼ်ႉၼႆႉ ပေႃးမီးၸိူင်ႉၼႆၼႆႉ လႆႈငိုၼ်းတိပ်ႉလီ။ မိူဝ်ႈၵူႈပွၵ်ႈၼႆႉ ဢမ်ႇမီးၶူဝ်းၶွင်သင် ငိုၼ်းတိပ်ႉၵေႃႈလႆႈၵႄႇ။ တေႃႈလဵဝ်ၼႆႉ မႃးသိုဝ်ႉတေႃႇ ပေႃးသႂ်ႇမိူဝ်းသႂ်ႇဝႆႉၼႂ်းတူဝ်ၼႆႉ လႆႈငိုၼ်းတိပ်ႉၼမ် မၢင်ၶိုၼ်းလႆႈပဵၼ်မိုၼ်ႇၵေႃႈမီးဝႃႈ ငိုၼ်းတိပ်ႉၼႆႉၼေႃႈ။ ၶဝ်ဝႃႈ ဢမ်ႇယုမ်ႇၵေႃႈလီယုမ်ႇမႃး လုင်းသြႃႇ ၼႆႉ ၶဝ်ဝႃႈၸိူင်ႉၼၼ်။ ယဝ်ႉၵေႃႈ ပီႈၼွင်ႉမႃးသိုဝ်ႉမၢႆၽူင်းမႂ်ႇ မၢႆၽူင်းလီၸွမ်းၼႃႇ။ ၼႆႉ မိူဝ်ႈၵႆႈၶဝ်မႃးသိုဝ်ႉ တေႃႇငိုၼ်းတေႃႇၶမ်း လုင်းသြႃႇႁဵတ်းတေႃႇငိုၼ်းတေႃႇၶမ်း ႁဵတ်းတေႃႇ ႁဵတ်းၸိူင်ႉၼႆ ပဵၼ်မႆႉႁၵ်ႉၶႃႈၼႆႉ မႆႉႁၵ်ႉ။ ဢဝ်လဵပ်ႈသႂ်ႇၼႂ်းထူင်ၼႆႉ ဢဝ်ဝႆႉၸပ်းတူဝ်။ တေႃႇငိုၼ်းတေႃႇၶမ်း ပီႈၼွင်ႉမႃးသိုဝ်ႉၵႂႃႇ ပေႃးၶဝ်သိုဝ်ႉၵႂႃႇၸႂ်ႉ ပေႃးၶဝ်ႁၼ်ဢၵျူဝ်းၼႆ သမ်ႉၶိုၼ်းၵႂႃႇႁွင်ႉတႆးၵေႃႉၶဝ်မႃးသိုဝ်ႉထႅင်ႈ ပႃးၵၼ်မႃးသိုဝ်ႉ သွင်ၵေႃႉၽူဝ်မေးလႄႈ မႃးသိုဝ်ႉမၢႆၽူင်းမႂ်ႇၼႃႇ ထႅင်ႈၶဝ်သၢမ်ၵေႃႉၼႃႇ သမ်ႉမႃးသိုဝ်ႉတေႃႇငိုၼ်းတေႃႇၶမ်း။ ဢၼ်ၼႆႉၵေႃႈ ၶဝ်ၵေႃႈၸႂ်ႉ မႃးၵႆႉတိုၵ်ႉဢုပ်ႇၵၼ်တင်းပေႃႈမႄႈပီႈၼွင်ႉ ၵမ်ႈၽွင်ႈၵေႃႈ ၶႂ်ႈထၢမ်မၢႆၽူင်း တိုၵ်ႉထၢမ်ၶဝ်ႈမႃး ၵေႃႈဢမ်ႇမီးၶၢဝ်းယၢမ်းတေလႆႈဢုပ်ႇ ၵေႃႈၶိုၼ်းမႃးဢုပ်ႇထႅင်ႈ။ မိူဝ်ႈလဵဝ်တႄႉ ပီႈၼွင်ႉဢၼ်မႃးသိုဝ်ႉမၢႆၽူင်းၵေႃႈမိူဝ်း ပီႈၼွင်ႉဢၼ်မႃးသိုဝ်ႉတေႃႇၵေႃႈမိူဝ်း ၵမ်းၶဝ်တေမႃးထႅင်ႈ ၵမ်းၶဝ်တေမႃးထႅင်ႈ ၶဝ်တိုၵ်ႉလၢတ်ႈဝႆႉ ၵူၺ်းၵႃႈပႆႇမႃးထိုင် ၵေႃႈယွၼ်းဢွၵ်ႇမႃး လၢတ်ႈၼႄပေႃႈမႄႈပီႈၼွင်ႉၶဝ် သင်ဝႃႈ ၶႂ်ႈသိုဝ်ႉတေႃႇၼႃႇ သွင်ႇၸပ်းတူဝ်ၸပ်းၶိင်းၵေႃႈမႃးသိုဝ်ႉ တေႃႇငိုၼ်းတေႃႇၶမ်းၼႃႇ ယဝ်ႉၵေႃႈ ပေႃးၶႂ်ႈသိုဝ်ႉမၢႆၽူင်းဢၼ်မႂ်ႇၼႆၵေႃႈမႃးသိုဝ်ႉၼႃႇ။ လုင်းသြႃႇယူႇတီႈဝတ်ႉပႃႇပဝ်ႉၼႃႇ ယူႇတီႈၵျွင်းပႃႇပဝ်ႉ ၵဵင်းမႆႇ မိူင်းထႆးၼေႃႈ။ ၶႃႈၸိုဝ်ႈလုင်းသြႃႇၶူးမိူင်းလီၼႃႇ လုင်းသြႃႇၶူးမိူင်းလီ ၸိုဝ်ႈၶႃႈၼႆႉ ၸိုဝ်ႈလုင်းသြႃႇၶူးမိူင်းလီၼႃႇ။ ပေႃးသူၸဝ်ႈမႃးႁွတ်ႈၼႂ်းဝၢင်းၵျွင်း ဝတ်ႉပႃႇပဝ်ႉၵေႃႈ မႃးထူဝ်းႁႃၶႃႈၼႃႇ မႃးထူဝ်းႁႃလုင်းသြႃႇၼႃႇ။ မၢႆၽူင်းလုင်းသြႃႇၼႆႉ 098 789 3568 ၼႃႇ 098 789 3568 ၼႃႇ။ ၸပ်းတူဝ်လုင်းသြႃႇတႃႇသေႇၼႆႉ 098 789 3568 ၼႃႇ။ ဢၼ်ၼႆႉ ပေႃးမႃးၵေႃႈမႃးထူဝ်းႁႃ ၵူၺ်းၵႃႈလုင်းသြႃႇ မၢင်ပွၵ်ႈၵေႃႈ ပီႈၼွင်ႉႁွင်ႉမိူဝ်းၼိူဝ်ၵျွင်း မိူဝ်းၸွႆႈၵၢၼ်ၸွႆႈငၢၼ်းၼႆၵေႃႈ မိူဝ်းၸွႆႈ။ ပေႃးဝႃႈမႃးႁွတ်ႈၼႂ်းဝၢင်းၵျွင်းၼႆၵေႃႈ ထူဝ်းႁႃ လုင်းသြႃႇၸွင်ႇယူႇႁိူၼ်းၼၼ်ႉၼႃႇ လုင်းသြႃႇၸွင်ႇယူႇႁိူၼ်း။ ပေႃးယူႇႁိူၼ်း ႁဝ်းတေမိူဝ်းႁႃတီႈႁိူၼ်းဢေႃႈ တေမႃးသိုဝ်ႉမၢႆၽူင်းဢေႃႈ တေမႃးသိုဝ်ႉတေႃႇငိုၼ်းတေႃႇၶမ်းဢေႃႈ ၼႆၵေႃႈလႆႈ။ တီႈလုင်းသြႃႇၼႆႉ မီးတေႃႇငိုၼ်းတေႃႇၶမ်းၼႃႇ တေႃႇငိုၼ်းတေႃႇၶမ်းၼႆႉ ၽၢႆႇႁႃငိုၼ်း ၽၢႆႇလႆႈၸူၵ်ႈလႆႈလၢပ်ႈၼႃႇ တေႃႇငိုၼ်းတေႃႇၶမ်း။ ယဝ်ႉၵေႃႈ ပိူၼ်ႈႁဵတ်းဢမ်ႇတိူဝ်ႉ ပေႃးပိူၼ်ႈႁဵတ်းဢမ်ႇလီတီႈႁဝ်းၼႆႉ ၶိုၼ်းၵႂႃႇၸူးၵေႃႉၼၼ်ႉမူတ်းဢႃႈ။ ပေႃးၽႂ်လႂ်ႁဵတ်းမႃးၼႆၵေႃႈ ၶိုၼ်းၵႂႃႇၶဝ်ႈတူဝ်မၼ်းမူတ်းဢႃႈၼႃႇ။ ႁဝ်းဢမ်ႇလူဝ်ႇလၢတ်ႈသင် ႁဝ်းဢမ်ႇလူဝ်ႇသူးတွင်းသင်။ ပေႃးႁဝ်းမီးဢသွင်ႇၸပ်းတူဝ်ဝႆႉ ပေႃးပိူၼ်ႈႁဵတ်းဢမ်ႇလီတီႈႁဝ်းၵေႃႈ ၶိုၼ်းၵႂႃႇၶဝ်ႈၵေႃႉၼၼ်ႉမူတ်းဢႃႈၼႃႇ။ ပေႃးပိူၼ်ႈႁဵတ်းမႃးၼႆၵေႃႈ မၼ်းပဵၼ်ၶိုၼ်းၵေႃႉၼၼ်ႉၵမ်းလဵဝ်ၼႃႇ။ ဢၼ်ၼႆႉၸႂ်ႈတႄႉဢႃႈ ပိူၼ်ႈမႃးလၢတ်ႈၼႂ်းၵျၢမ်းၵေႃႈဝႃႈၸိူင်ႉၼၼ်ဝႆႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ယုမ်ႇယမ်ႁႂ်ႈလႆႈ ၵူၼ်းႁဝ်းၵေႃႈ သွင်ႇမႃးတႃႇသေႇ။ ၸဵမ်မိူဝ်ႈၵွၼ်ႇၼႃႇ ပေႃးတႆးပိုၼ်းၼႃႇ မီးမႃးပဵၼ် ပၢၼ် ႁဝ်းဝႃႈ 500 ပီမႃးၼႆႉၼႃႇ 500 ပီ ပၢၼ်ၸဝ်ႈသြႃႇထမ်ႇမတိၼ်ႇၼၼႃႇ ၸဝ်ႈသြႃႇထမ်ႇမတိၼ်ႇၼႁဝ်းၼႆႉ ဢၼ်ၸဝ်ႈၶူးမေႃတႆးႁဝ်းၼႆႉ မၼ်းမီး 500 ပီပၢႆဢႃႈၼႃႇၼေႃႈ။ မွၵ်ႈ 500 600 ပီၼႆႉ ၵူၼ်းႁဝ်းယုမ်ႇယမ်မႃးဝႃႈ ၵတ်ႉတႄႉၼႃႇ။ ၵေႃႈၵူၼ်းၵေႃႈ သိုပ်ႇသွင်ႇမႃးတိၵ်းတိၵ်းၼႃႇ။ တီႈလုင်းသြႃႇ မီးတေႃႇငိုၼ်းတေႃႇၶမ်းၼႃႇ မီး ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉၵေႃႈ ၼႂ်းသိုၵ်းပိုၼ်းမၼ်းၼႆႉ မၼ်းမီးၼႂ်းပိတၵၢတ်ႈသၢမ်ၵွင် ပဵၼ်ၼႂ်းလိၵ်ႈၼႂ်းထမ်းၼႃႇ။ မၼ်းပဵၼ်တႆးၵေႃႉၽြႃးပဵၼ်ၸဝ်ႈႁဝ်း ၸိူဝ်းမိူဝ်ႈၵူႈပွၵ်ႈ မိူဝ်ႈပဵၼ်ၵူၼ်းၼႆႉ ပဵၼ်ၵူၼ်းၸိူင်ႉႁဝ်းၼႆႉၵူၺ်း ၶဝ်ၵျၢင်ႉတြႃးၸွမ်းၵၼ် တင်းၽြႃးပဵၼ်ၸဝ်ႈႁဝ်းၼႆႉ ၵျၢင်ႉတြႃးၸွမ်းၵၼ်။ ၽြႃးပဵၼ်ၸဝ်ႈၼႆႉ ယွၼ်းသူးၼိပ်ႉပၢၼ်ႇ ၽြႃးပဵၼ်ၸဝ်ႈၼႆႉ ယွၼ်းသူးၼိပ်ႉပၢၼ်ႇ ၵျၢင်ႉတႃႇတေၶိုၼ်ႈၼိပ်ႉပၢၼ်ႇ ပဵၼ်ၽြႃးပဵၼ်ၸဝ်ႈ။ ၵူၺ်းၵႃႈ ၸဝ်ႈဝေႇသသုဝုၼ်ႇၼၼႆႉသမ်ႉ မၼ်းၸဝ်ႈယွၼ်းဝႃႈ ႁႂ်ႈပဵၼ်ၶုၼ်ႁေႃၶမ်း ထီႉၼိုင်ႈ ၼႂ်းမိူင်းၵူၼ်း ၼႂ်းမိူင်းၽီၼႆႉ ႁႂ်ႈပေႉပိူၼ်ႈမူတ်း ယႃႇႁႂ်ႈတၢႆသေပွၵ်ႈ ႁႂ်ႈဢသၢၵ်ႈၼႆႉ ၶဵင်ႇၵမ်ႇၽႃႇ ဢမ်ႇတၢႆသေပွၵ်ႈ ဢမ်ႇထဝ်ႈသေပွၵ်ႈ ဢမ်ႇတၢႆသေပွၵ်ႈ။ ပေႃးၸဝ်ႈၵႂႃႇၵျၢင်ႉတြႃး မၼ်းၸဝ်ႈၵေႃႈ ၼင်ႈတြႃး သုတ်ႇလူမ်းႁႂ်ႈၼၼ်ႉၵူၺ်း ၵိၼ်လူမ်းၵူၺ်း မၼ်းၵိၼ်ၶဝ်ႈ ၶဝ်ႈၵေႃႈဢမ်ႇၵိၼ် ၼမ်ႉၵေႃႈဢမ်ႇၵိၼ် ၵူၺ်းၵႃႈ မၼ်းၸဝ်ႈၵိၼ်လူမ်း မၼ်းၸဝ်ႈယူႇလႆႈ။ ၼႂ်းပိတၵၢတ်ႈသၢမ်ၵွင် တႅမ်ႈဝႆႉဝႃႈ ၵျၢင်ႉမႃးပဵၼ် 1000 ပီၼႃႇ ၵျၢင်ႉမႃးပဵၼ် 1000 ပီ။ 1000 ပီၼႆႉၵေႃႈ လၢႆၸၢတ်ႈဢႃႈၼႃႇ လၢႆၸၢတ်ႈဢႃႈ။ မိူဝ်ႈပၢၼ်ၸဝ်ႈပဵၼ်ၵူၼ်းၼႃႇ ၸဝ်ႈၵျၢင်ႉ တႄႇတေႃႈလဵဝ်ၼႆႉ ၸဝ်ႈပဵၼ်ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း ပဵၼ်ၶုၼ်ႁေႃၶမ်း ဢမ်ႇထဝ်ႈဢမ်ႇတၢႆသေပွၵ်ႈ ယဝ်ႉၵေႃႈ လႆႈပႂ်ႉငိုၼ်းပႂ်ႉၶမ်း ၵႃႈပဵၼ်ၵႅဝ်ႈသႅင်ငိုၼ်းၶမ်း ၼႂ်းၼမ်ႉၼႂ်းလိၼ်ၼႆႉ ၸဝ်ႈႁဝ်းလႆႈဢုပ်ႉပိူင်ႇဝႆႉတင်းမူတ်း။ ၵွပ်ႈပိူဝ်ႈၸိူင်ႉၼၼ် ႁၢင်ႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ မိူင်းၼိုင်ႈလႄႈမိူင်းၼိုင်ႈ မၼ်းဢမ်ႇမိူၼ်ၵၼ်။ တီႈမိူင်းဢိၼ်းတီးယႃးၼႆႉ ပိူၼ်ႈႁဵတ်းႁၢင်ႈၵူၼ်းၸၢႆး ၶႅမ်ႉၶႅမ်ႉ ႁဵတ်းၵူၼ်းၸၢႆးႁၢင်ႈလီႁၢင်ႈလီ မီးမေး ပိူၼ်ႈႁဵတ်းၵူဝ်းၵႂၢႆႇဝႆႉ ၸွမ်းႁိမ်းမၼ်းၸဝ်ႈၵေႃႈ ပိူၼ်ႈႁဵတ်းပၢၼ်ႉငိုၼ်းပၢၼ်ႉၶမ်း မၢၵ်ႇမႆႉငိုၼ်းမၢၵ်ႇမႆႉၶမ်း ပဵၼ်ၵႅဝ်ႈပဵၼ်သႅင် ပဵၼ်ငိုၼ်းပဵၼ်ၶမ်း ပိူၼ်ႈႁဵတ်းမႃးတမ်း ၵူဝ်းၵႂၢႆႇဝႆႉၼႃႇ တီႈမိူင်းဢိၼ်းတီးယႃး ဢိၼ်းတီးယႃးၼႃႇ။ တီႈမိူင်းတိပႅတ်ႉၶဝ်ၵေႃႈ ႁဵတ်းၼၼ်ၼႃႇ တီႈမိူင်းတိပႅတ်ႉၶဝ်ၵေႃႈ ႁဵတ်းႁၢင်ႈၵူၼ်းၸၢႆး ပီႈပီႈၼုမ်ႇၼုမ်ႇ ႁႂ်ႈၵူဝ်းၵႂၢႆႇ ပိူၼ်ႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်း။ တီႈမိူင်းၶႄႇၵေႃႈ ႁဵတ်းၼၼ်ၼႃႇ တီႈမိူင်းၶႄႇၵေႃႈ ႁဵတ်းၵူၼ်းပီႈပီႈၶၢဝ်ၶၢဝ် ပုမ်ယႂ်ႇယႂ်ႇ ဝၢၼ်ႇႁူယႂ်ႇယႂ်ႇ ၵွၼ်းၸွၵ်းငိုၼ်းဝႆႉၼႃႇ။ ယဝ်ႉၵေႃႈ မီးၼၵႃး မီးၸွၼ်ႈၽိူင်းၼႃႇ ပိူၼ်ႈႁဵတ်းဝႆႉ ၵႅဝ်ႈသႅင်ငိုၼ်းၶမ်းၼမ်ၼမ် ပိူၼ်ႈဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ၵႂၢမ်းၶႄႇၼႆႉဝႃႈၼႃႇ လုင်းသြႃႇတႅမ်ႈဝႆႉၼႂ်းပပ်ႉ ၸိုဝ်ႈၼႆႉ မိူင်းၶႄႇၵေႃႈ ႁွင်ႉထႅင်ႈမဵဝ်း၊ မိူင်းဢိၼ်းတီးယႃးၵေႃႈ ႁွင်ႉထႅင်ႈမဵဝ်း။ မီးပီႈၼွင်ႉတၢင်းတွင်ႇၵျီးၼႃႇ ၶဝ်တွင်ႇၵျီးထူဝ်းမႃး ၶဝ်မႃးထၢမ် မၢႆၽူင်းၸွင်ႇလီႁႃႉ လုင်းသြႃႇၼႆ ၶဝ်ၵေႃႈယူႇတီႈလၢၼ်ႉၶၢႆမၢႆၽူင်းၼႃႇ ထူဝ်းမႃးထၢမ် ၵေႃႈလႄႈၵိုတ်းႁႂ်ႈလၢတ်ႈတေႃႇၶဝ်ၵမ်း။ ၸိူင်ႉဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႆႉ ပေႃးၵႂၢမ်းမိူင်းဢိၼ်းတီးယႃးၼႆႉ ပိူၼ်ႈႁွင်ႉဝႃႈ ၽိသမွၼ်ႇၼႃႇ ၽိသမွၼ်ႇ ပွင်ႇဝႃႈ ၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ပေႃးတၢင်းမိူင်းတိပႅတ်ႉၼႃႇ မိူင်းတိပႅတ်ႉၼႆႉ ပိူၼ်ႈႁွင်ႉ ရႃႇၸႃႇသမ်ႇၽႃႇရႃႇ ပွင်ႇဝႃႈ ၸဝ်ႈမုၼ်ယႂ်ႇၶုၼ်ႁေႃၶမ်း ၽူႈၸဝ်ႈပႂ်ႉငိုၼ်း ၸဝ်ႈပႂ်ႉၶမ်းၼႃႇ။ ပေႃးၵႂၢမ်းၶႄႇၼႆႉဝႃႈ သင် သိင်ႇၸီႇဢေႇၼႃႇ သိင်ႇၸီႇဢေႇၼႆႉၵေႃႈ ပွင်ႇဝႃႈ ၸဝ်ႈၶုၼ်ၽီ ဢၼ်ပႂ်ႉငိုၼ်းပႂ်ႉၶမ်း။ ပေႃးပိၼ်ႇၵႂၢမ်းထႆးၼႆႉ ၶဝ်ပိၼ်ႇၶႅမ်ႉၶႅမ်ႉဝႃႈ เทพเจ้าแห่งโชคลาภ ၼႃႇ။ ၼႃႇ ၵႂၢမ်းထႆးတေဝႃႈ เทพเจ้าแห่งโชคลาภ ပေႃးပိၼ်ႇၵႂၢမ်းတႆးဝႃႈ เทพเจ้าแห่งโชคลาภ ၼႆ ပွင်ႇဝႃႈ ၶုၼ်သၢင် ပၼ်ၸူၵ်ႈ ပၼ်လၢပ်ႈ ပၼ်ငိုၼ်းပၼ်ၶမ်း ၽၢႆႇတၢင်းၸူၵ်ႈလၢပ်ႈ မၢၵ်ႈမီး ၸိူင်ႉၼၼ်ၶႃႈ ပွင်ႇၸိူင်ႉၼၼ်ၶႃႈ။ ၼႂ်းတႆးႁဝ်းတႄႉ လုင်းသြႃႇတႅမ်ႈဝႆႉဝႃႈ ၸဝ်ႈပႃႈငိုၼ်း ၸဝ်ႈပႃႈၶမ်းၼႆၶႃႈ။ တၢင်းၸိုဝ်ႈပႃႇလိၼႆႉ တႅမ်ႈဝႆႉဝႃႈ ဝေႇသသုဝုၼ်ႇၼ ၼႃႇ ၸိုဝ်ႈပႃႇလိ။ ၵူၼ်းထႆးၶႃႈ ၵူၼ်းမိူင်းထႆးသမ်ႉ တၢင်ႇထႅင်ႈၸိုဝ်ႈသမ်ႉဝႃႈ တဝ်ႉဝဵတ်ႉသုဝၼ်ႇ ၼႃႇ တဝ်ႉဝဵတ်ႉသုဝၼ်ႇ။ ပေႃးဝႃႈၸဝ်ႈၼႆႉ ၶွင်တဝ်ႉၼႃႇ ၵႂၢမ်းထႆးၼႆႉၼႃႇ ပေႃးၸဝ်ႈယႂ်ႇၶုၼ်လူင်ၼႆႉ ၼႂ်းသိုၵ်းပိုၼ်းတႆးႁဝ်းၵေႃႈ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉၼၼ်ႉၵေႃႈ မီးသီႇတဝ်ႉၼႃႇ ၽၢႆႇတႂ်ႈၶုၼ်ႁေႃၶမ်း မီးသီႇတဝ်ႉ တဝ်ႉသိူဝ်ယဵၼ်း တဝ်ႉၽႃႉလေႃႇ တဝ်ႉႁၢၼ်ၵႆႇ တဝ်ႉႁၢၼ်ၼေး ၼႃႇ မီးသီႇတဝ်ႉမိူၼ်ၵၼ်ၼႃႇ။ တဝ်ႉဢၼ်ယူႇပႃႈတႂ်ႈၸဝ်ႈသိူဝ်ၶၢၼ်ႇၾႃႉၼၼ်ႉ တဝ်ႉၼႆႉပွင်ႇဝႃႈ ပႃႈတႂ်ႈၶုၼ်ႁေႃၶမ်း ၸိူင်ႉၼၼ်ၼႃႇ။ ၵႂၢမ်းထႆးၶဝ်တႄႉ ၶဝ်ႁွင်ႉတဝ်ႉတီႈလဵဝ် ၶုၼ်သၢင် ၼႆႉၵေႃႈ ၶဝ်ႁွင်ႉတဝ်ႉဝႆႉၼႃႇ။ တဝ်ႉၽြႃးၽြူမ်ႇ ၶဝ်ႁွင်ႉ ပေႃးတႅမ်ႈတၢင်းလိၵ်ႈထႆးၶဝ်ၼႆႉ တဝ်ႉၽြႃးၽြူမ်ႇ တဝ်ႉဝဵတ်ႉသုဝၼ်ႇ ၼႃႇ တႅမ်ႈပဵၼ်လိၵ်ႈထႆး။ ပေႃးဢၢၼ်ႇၵႂၢမ်းတႆးၶဝ်ဝႃႈ တဝ်ႉၼၼ်ႉၼႃႇ ပေႃးတႆးၶဝ်ႁွင်ႉတႃႉ ၶဝ်ႁွင်ႉထႃႉၼႃႇ။ ၼႂ်းတူဝ်လိၵ်ႈၵႂၢမ်းဝႆႈၽြႃးၸိူဝ်းၼႆႉ ပေႃးႁဝ်းတႅမ်ႈတႃႉ ၶဝ်တႅမ်ႈထႃႉ တႆးတင်းထႆးၼႆႉ ထႆးၼႆႉၸႂ်ႉတူဝ်ထႃႉ တႆးသမ်ႉၸႂ်ႉတူဝ်တႃႉၼႃႇ။ ၶႃႈ ပေႃးၸိူင်ႉၼၼ်ၼႆႉ တီႈလုင်းသြႃႇၼႆႉ မီးတေႃႇငိုၼ်းတေႃႇၶမ်းၼႃႇ မီးၸဝ်ႈပႃႈငိုၼ်းၸဝ်ႈပႃႈၶမ်းၼႃႇ မီးပပ်ႉလိၵ်ႈတႆးၵူႈမဵဝ်းမဵဝ်းၼႃႇ လိၵ်ႈတႆးႁဝ်းၼႃႇ ၶွင်ပီႈၼွင်ႉႁဝ်း ၵေႃႉလႂ်ၽူႈလႂ် ၸဝ်ႈလႂ်ၶႂ်ႈပၼ်ႁႅင်းၼႆၵေႃႈ ၶဝ်ႈမႃးၼႃႇ မႃးပၼ်ႁႅင်းလႆႈ။ ႁဝ်းၶႂ်ႈသိုဝ်ႉမၢႆၽူင်းဢၼ်လီ ၶႂ်ႈသိုဝ်ႉမၢႆၸၢၵ်ႈလၢတ်ႈဢၼ်လီၼႆၵေႃႈ မႃးသိုဝ်ႉၼႃႇ မႃးသိုဝ်ႉဢဝ် မႃးလိူၵ်ႈဢဝ် ၵေႃႈတေလႆႈ ဢၼ်လွတ်ႈၽေးမၼ်းၼႃႇ လွတ်ႈၽေးမၼ်းၵူႈၵေႃႉၶႃႈ။ ပေႃးဢၼ်တီႈသိုဝ်ႉတီႈလုင်းသြႃႇၵႂႃႇၼႆႉ လုင်းသြႃႇဢမၢၵ်ႈၶၢမ်ႇဝႃႈ မၼ်းလွတ်ႈၽေးယဝ်ႉၶႃႈၼႃႇ လွတ်ႈၽေးၵူႈၵေႃႉ။ ပေႃးဝႃႈလုင်းသြႃႇလိူၵ်ႈမႃးဢၼ်လီမၼ်း ပေႃးဢမ်ႇလီၵေႃႈ တိုၼ်းဢမ်ႇဢဝ်မႃးၼႃႇ။ လုင်းသြႃႇလိူၵ်ႈမႃးၶၢႆၼႆႉၼႃႇ ပိူၼ်ႈပေႃးဢၢမ်း ပိူၼ်ႈဝႃႈလုင်းသြႃႇၼႆႉ လိူၵ်ႈၶႅမ်ႉၼႃႇ ၼႃႇ လိူၵ်ႈၶႅမ်ႉၼႃႇ။ လုင်းသြႃႇလိူၵ်ႈမႃး မိူၼ်တႃႇလုင်းသြႃႇတေၸႂ်ႉၵေႃႉလဵဝ်ၵူႈဢၼ်ၼႃႇ ၼႃႇ။ မိူၼ်ပဵၼ်ဝႃႈ မၢႆၽူင်းလုင်းသြႃႇတေၸႂ်ႉၵေႃႉလဵဝ်ၵူႈဢၼ်ၼႃႇ လုင်းသြႃႇလိူၵ်ႈမႃး ဢဝ်ၸႂ်သႂ်ႇ ၵူၼ်းမႃးသိုဝ်ႉတီႈၼႆႈ ႁႂ်ႈလႆႈဢၼ်လီၵူႈၵေႃႉၶႃႈ။ ပေႃးၵူၼ်းမႃးသိုဝ်ႉတီႈၼႆႈ တိုၼ်းလႆႈၶွင်လီၵူႈၵေႃႉၶႃႈၼႃႇ။ ပီႈၼွင်ႉထၢမ်မႃး မၢႆၽူင်းၵေႃႈ တေလၢတ်ႈၼႄၵွၼ်ႇ 062 682 9664 ၼႃႇ။ ပေႃးဝႃႈ 4664 ၼႆႉ မၼ်းပဵၼ်ထၢတ်ႈၼမ်ႉၼႃႇ၊ 4664 ၼႆႉ ပဵၼ်ထၢတ်ႈၼမ်ႉ။ ပေႃးထၢတ်ႈၼမ်ႉၼႃႇ ထၢတ်ႈၼမ်ႉမၼ်းပဵၼ်ထၢတ်ႈၼမ်ႉလႆ၊ ၼမ်ႉၼႆႉမီးသွင်ထၢတ်ႈ၊ ထၢတ်ႈၼမ်ႉလႆ ထၢတ်ႈၼမ်ႉၼွင်ၼႃႇ။ ပေႃးၼမ်ႉၼွင်ၼႆႉ လႆႈၵိၼ်ၼႃႇ၊ ၼမ်ႉၼွင်ၼႆႉ 6556 ၼႃႇ၊ ထၢတ်ႈၼမ်ႉၼွင် 5335 ၸိူဝ်းၼႆႉ ထၢတ်ႈၼမ်ႉၼွင်။ ၼမ်ႉၼွင်ၼႆႉ မၼ်းလႆၶႃႈ လႆႈၵိၼ်ၼႃႇ။ တႄႇဝႃႈ ပေႃးပဵၼ်ၼမ်ႉလႆၼႆႉ ပေႃးမႃးၶိုၼ်းလႆၵႂႃႇတႄႉ ပေႃးမႃးၶိုၼ်းလႆၵႂႃႇတႄႉၼႃႇ။ 5995 ဢၼ်ၼႆႉၵေႃႈ ထၢတ်ႈၾႆး၊ 6336 ၵေႃႈ ထၢတ်ႈၾႆး၊ ၸိူဝ်းၼႆႉၵေႃႈလီၼႃႇ။ မီးဢေႃးၸႃႇ မီးဢမ်းၼၢတ်ႈၼႃႇ ပေႃးထၢတ်ႈၾႆး။ ပေႃးထၢတ်ႈလိၼ်ၼႃႇ 5885 5885 ၼႆႉ ထၢတ်ႈလိၼ်ၼႃႇ။ 062 838 9224 ၼႃႇ။ ဢၼ်ၼႆႉ ၶႅမ်ႉၶႃႈ ၶႅမ်ႉၶႃႈၼႃႇ သင်ႇထုၵ်ႇၶႃႈဝႃႈ။ မႂ်ႇသုင်ၶႃႈ လုင်းသြႃႇၼႆႉ။ ၶွပ်ႈၶုၼ်း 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 ၶွပ်ႈၸႂ်ယႂ်ႇၼမ်ၶႃႈ တီႈသူၸဝ်ႈတႅမ်ႈလိၵ်ႈတႆးၶိုၼ်ႈမႃးၼႃႇ။ ႁဝ်းၶႃႈလူဝ်ႇတႅမ်ႈ လိၵ်ႈႁဝ်းၼႆႉ ပေႃးႁဝ်းဢမ်ႇတႅမ်ႈၼႆ ႁဝ်းတေဢမ်ႇယၢမ်ႈမိုဝ်းၼႃႇ။ ပေႃးဢမ်ႇယၢမ်ႈမိုဝ်းၼႆ မိူၼ်ႁိုဝ်ၼႆ ပေႃးႁိုင်မႃး မေႃလိုမ်းႁႃႉ။ လုင်းသြႃႇၼႆႉ မိူဝ်ႈလုင်းသြႃႇၵေႃႉလဵၵ်ႉၼႆႉ တႅမ်ႈလိၵ်ႈပဢူဝ်း လၢတ်ႈၵႂၢမ်းပဢူဝ်း တႅမ်ႈလႆႈလီလီၵမ်းလဵဝ်။ မိူဝ်ႈလဵဝ် လုင်းသြႃႇၽၢတ်ႇႁိူၼ်းမႃးၼႆႉ 30 ပီပၢႆၼႆႉ လိၵ်ႈပဢူဝ်းၼႆႉ ဢမ်ႇမေႃတႅမ်ႈဢႃႈၼႃႇ၊ တေႃႈတေမေႃႁေႃးၵူၺ်းဢႃႈ၊ မၼ်းဢမ်ႇတႅမ်ႈလႆႈဢႃႈ တေႃႈလဵဝ် မၼ်းလိုမ်းႁင်းၵူၺ်းၼႆႉ ပေႃးႁဝ်းဢမ်ႇတႅမ်ႈ။ ၵွပ်ႈပိူဝ်ႈၼၼ် လိၵ်ႈတႆးႁဝ်း လူဝ်ႇၵႆႉတႅမ်ႈ၊ ပေႃးဢမ်ႇတႅမ်ႈၵေႃႈ ႁိုင်မႃး မေႃလိုမ်းၶႃႈၼႃႇ။ လုၵ်ႈၵႆႉတႅမ်ႈ 094 538 9628 ၼႃႇ။ ၼႆႉၵေႃႈ လီယူႇၶႃႈၼေႃႈ၊ လီယူႇၶႃႈ။ 062 6829 664 လီယူႇၶႃႈ။ ပေႃးဝႃႈ မၢႆၽူင်းၼႆႉ ႁဝ်းလူဝ်ႇႁူႉဝႃႈ ႁဝ်းၶႂ်ႈပဵၼ်သင်ၼႆၵွၼ်ႇၼႃႇ။ ပေႃးလၢတ်ႈဝႃႈ ၶႂ်ႈပဵၼ်ၵူၼ်းႁွင်ႉၵႂၢမ်းၼႆၵေႃႈ လူဝ်ႇလႆႈမီးမၢႆၽူင်း ၽၢႆႇႁွင်ႉၵႂၢမ်းၼႃႇ။ ႁဝ်းၶႂ်ႈမီးငိုၼ်းၼႆၵေႃႈ လူဝ်ႇလႆႈမီးတူဝ်ငိုၼ်းၼႃႇ။ ႁဝ်းၶႂ်ႈႁဵတ်းၵၢၼ်ၵႆႉၼႆၵေႃႈ လူဝ်ႇမီးတူဝ်ၼပ်ႉ မီးႁႅင်းၵႅၼ်ႇၶႅင်။ ႁဝ်းၶႂ်ႈတၢင်းႁၵ်ႉလီၼႆၵေႃႈ လူဝ်ႇပဵၼ်တၢင်းၼပ်ႉ တူဝ်ၼပ်ႉတီႈပဵၼ်မဵတ်ႉတႃႇၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၢႆၽူင်းၼႆႉ မိူင်းမၢၼ်ႈၶဝ်ၵေႃႈ ၵႃႈၼႃႇ တေႃႈလဵဝ်။ မိူဝ်ႈဝႃးၼႆႉ မုၼ်ၸၢင်းၶဝ်ၵေႃႈ သိုဝ်ႉၼႆႉ 500,000 ၵွၼ်ႇၼႃႇ၊ 500,000။ မုၼ်ၸၢင်းၶဝ် သိုဝ်ႉမႃးၼမ်ၵႄႈ မိူဝ်ႈဝႃးၼႆႉ။ မုၼ်ၸၢင်းမိူင်းႁဝ်းၼႃႇ၊ မုၼ်ၸၢင်းမိူင်းတႆးၼႃႇ၊ ၶဝ်ၵေႃႈ ယူႇမိူင်းတႆး တႄႇဝႃႈ ၶဝ်လူင်းသိုဝ်ႉတွင်ႇၵျီးၼႃႇ၊ ၶဝ်သိုဝ်ႉတီႈတွင်ႇၵျီး 500,000 ၼိုင်ႈဢၼ်ၼႆႉ။ 500,000 ၵေႃႈ ၵႃႈတႄႉတႄႉၼေႃႈ၊ 500,000 ၼႆႉ 500,000 ငိုၼ်းမၢၼ်ႈၼႃႇ။ ပေႃးၼပ်ႉငိုၼ်းထႆးၵေႃႈ တူၵ်းၼမ်ဢႃႈၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မၢႆၽူင်းၼႆႉၵႃႈ မၢၼ်ႈၶဝ်ၵေႃႈ ၶဝ်မေႃတွၵ်ႇမေႃၼပ်ႉဢႃႈ၊ ၶဝ်ၵေႃႈတွၵ်ႇၼႄဝႃႈ ၵူႈတူဝ် ၵူႈတူဝ်ၼႆႉ ပေႃးပွင်ၵၼ်လႆႈ 63 ၼႆႉ ၶဝ်ႁွင်ႉဝႃႈ မၢႆၼပ်ႉဢၼ်ၼႆႉလီဢေႃႈ။ ၵႂၢမ်းမၢၼ်ႈၼႆႉဝႃႈ ၵူၼ်းဢဝိၼ်ႇဢိူဝ်ႈၼႆႉ ၼႆဝႃႈ၊ ၵူၼ်းဢဝိၼ်ႇဢိူဝ်ႈၼႆႉ ပေႃးပွင်ၵၼ်တင်းမူတ်းလႆႈတူဝ် 63 ၼႆႉ ပဵၼ်တူဝ်ၵဝ်ႈလူး။ ပေႃးပွင်ၵၼ်တင်းမူတ်းလႆႈ 54၊ 45၊ 63 ၸိူဝ်းၼႆႉ ပဵၼ်တူဝ်ၵဝ်ႈၼႃႇ၊ ၶဝ်ႁွင်ႉၵူၼ်းဢဝိၼ်ႇဢိူဝ်ႈ ၵႂၢမ်းမၢၼ်ႈၼႆႉ ဝႃႈၸိူင်ႉၼၼ်ၶဝ်။ မုၼ်ၸၢင်းၶဝ်ဝႃႈ ၵူၼ်းဢဝိၼ်ႇၼႆႉ ပွင်ႇႁၢင်ႈလႃႇၼႆ။ ဢူဝ်း ၵူၼ်းဢဝိၼ်ႇၼႆႉ ၵႄႈၼႃႇဢိူဝ်ႈ ၼႆ။ မုၼ်ၸၢင်းၶဝ် ထူဝ်းမႃးထၢမ်ႁဝ်း မၼ်းပွင်ႇႁၢင်ႈ လုင်းသြႃႇ ၵူၼ်းဢဝိၼ်ႇၼႆႉ ပဵၼ်တူဝ်ၵဝ်ႈၼႃႇၸဝ်ႈ ၼႆၵႃႈ။ တူဝ်ၵဝ်ႈၼႆႉ ပဵၼ်ထၢတ်ႈၾႆးဢိူဝ်ႈ ၼႆ၊ ႁဵတ်းသင်ၵေႃႈ လႆႈၵိၼ်ဢိူဝ်ႈ ၼႆၵႃႈ၊ ႁဵတ်းသင်ၵေႃႈ ပေႉပိူၼ်ႈဢိူဝ်ႈ ထၢတ်ႈၾႆးၼႆႉ ဝႃႈၼႆ။ မုၼ်ၸၢင်းၶဝ်ၵေႃႈ သိုဝ်ႉဢၼ်ပွင်ၵၼ်မူတ်းမူတ်း တင်းလႆႈ 63 ၼၼ်ႉၼႃႇ။ တူဝ်ၵေႃႈၶႅမ်ႉ ၼွၵ်ႈၵေႃႈၶႅမ်ႉ ၼႂ်းၵေႃႈၶႅမ်ႉၼႃႇ၊ ၶႅမ်ႉၵူႈတူဝ် ၶိုၼ်းပွင်ၵၼ်ထႅင်ႈ ႁႂ်ႈလႆႈ 63 ၼႆႉ ၶႅမ်ႉတႄႉတႄႉၼႃႇ။ ပေႃးဝႃႈ မၢႆၽူင်းတီႈမီးငိုၼ်းၼမ်ၼႆႉၼႃႇ 87890 ၼႃႇ၊ 87899၊ 8289၊ 82899 ၸိူဝ်းၼႆႉၼႆႉ မီးငိုၼ်းၼမ်ၸႃႉၼႃႇ။ ပေႃးႁၼ်ၼႆ သူၸဝ်ႈလူဝ်ႇသိုဝ်ႉဝႆႉ ၵႂႃႇတွင်ႇၵျီးၵေႃႈ ၵႂႃႇတူၺ်း၊ ပေႃးမီးၵေႃႈ သိုဝ်ႉဝႆႉ၊ ၵႂႃႇယၢင်ႇၵုင်ႇ ၵႂႃႇတူၺ်း၊ ပေႃးမီးၵေႃႈ သိုဝ်ႉဝႆႉ။ ပေႃးသူၸဝ်ႈၸႂ်ႉၸိူင်ႉၼႆၼႃႇ တိုၼ်းပဵၼ်သထေးဢမ်ႇႁၢင်ႉၼႃႇ၊ တိုၼ်းပဵၼ်သထေးဢမ်ႇႁၢင်ႉ။ ယႃႇပေဝႃႈ ဢမ်ႇယုမ်ႇၼႆ ယႃႇပေဝႃႈ၊ သူၸဝ်ႈၸၢမ်းတူၺ်းလႄႈ။ ထႅင်ႈ 3 ပီၼႆႉၼႃႇ ၵူၼ်းၸႂ်ႉမၢႆၽူင်းလီၼႆႉ ပဵၼ်ၵူၼ်းမီးၼႃႇ။ ၵူၼ်းၸႂ်ႉမၢႆၽူင်းဢမ်ႇလီ ၵေႃႈတေမိူၼ်ၵဝ်ႇမိူၼ်တိူမ်းၼၼ်ႉၼႃႇ၊ တေယူႇတီႈၵဝ်ႇၵူၺ်း ဢမ်ႇၵႂႃႇတၢင်းလႂ် ဢမ်ႇတူဝ်ႈဢမ်ႇတွၼ်းၼႃႇ။ ပေႃးၸႂ်ႉမၢႆၽူင်းလီၼႆႉ ပဵၼ်ၵူၼ်းမီးၶိုၼ်ႈမႃးၵမ်းလဵဝ်၊ ယေႃးၵႃႇၵေႃႈဢမ်ႇပဵၼ် ငိုၼ်းၵေႃႈၼမ်ၼႃႇ၊ ငိုၼ်းၶမ်းၵေႃႈၼမ်။ ပေႃးမၢႆၽူင်းဢမ်ႇလီၼႆႉ ယေႃးၵႃႇၵေႃႈလိူင်ႇ ပဵၼ်ၼမ်ၼႃႇ၊ ၵမ်းမဵဝ်း ၵမ်းမဵဝ်း လၢႆးသဵင်ႈၵေႃႈၼမ် လၢႆးလႆႈၵေႃႈၵႄႇ ငိုၼ်းၶမ်းၵေႃႈၵႄႇ။ မိူင်းလႂ်ၵေႃႈယဝ်ႉ တူဝ်ၼပ်ႉၼႆႉ ဢင်းၵိတ်ႉၼႃႇ။ လုင်းသြႃႇယူႇၵႃႈၼႆႉ လုင်းသြႃႇ မီးလုၵ်ႈၶႃႉ မီးတပႄးဢၼ်ပဵၼ်ၶႄႇၼႆႉ မီးၼမ်ၼႃႇ။ တပႄးလုင်းသြႃႇၼႆႉ မီးၶႄႇၼမ်ၼႃႇ။ ၶႄႇၶဝ်လုၵ်ႉမိူင်းၶႄႇမႃး။ ၶႄႇၼႆႉ ၵူၼ်းၶဝ်မီးႁဵင်လၢၼ်ႉ တႄႇဝႃႈ ဢမ်းၼၢတ်ႈၶဝ်ၼႆႉ ယူႇတႂ်ႈဢင်းၵိတ်ႉမူတ်းဢႃႈ။ ႁဵတ်းလႄႈ ဢမ်းၼၢတ်ႈၶဝ် ယူႇတႂ်ႈဢင်းၵိတ်ႉမူတ်း။ လုင်းသြႃႇၼႆႉလႄႈ ပဵၼ်ၵူၼ်းႁူႉလိူဝ် ႁူႉတီႈပွင်ႇမၼ်းၵမ်းလဵဝ်။ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇၼၼ်ႉ ၶဝ်ဢမ်ႇတႅမ်ႈတူဝ်လိၵ်ႈၶႄႇလူင်၊ ၶဝ်တႅမ်ႈတူဝ်ဢင်းၵိတ်ႉဝႆႉ။ ဝၼ်းထီႉ 1 လိူၼ်ၸၼ်ႇၼဝႃႇရီႇ 1998၊ 1956 ၼႆႉ တူဝ်ၼပ်ႉၵေႃႈ တူဝ်ဢင်းၵိတ်ႉမူတ်း။ ပီမၼ်းၵေႃႈ ပီဢင်းၵိတ်ႉ၊ လိူၼ်ၵေႃႈ လိူၼ်ဢင်းၵိတ်ႉ၊ ဝၼ်းၵေႃႈ ဝၼ်းဢင်းၵိတ်ႉၼႃႇ။ ၶႄႇၶဝ်မႃးတူၺ်းပေႇတၢင်ႇ တီႈလုင်းသြႃႇၼႆႉ ၼမ်ဝႃႈၼမ်ဢႃႉ၊ ၼမ်တႄႉၼမ်ဝႃႈ ၶဝ်မႃးတူၺ်းပေႇတၢင်ႇၼႃႇ။ လုင်းသြႃႇယွၼ်းဢဝ်ဝႂ်ၵိူတ်ႇၶဝ်မႃးတူၺ်း၊ လုင်းသြႃႇဝႃႈ ဢေႃႈ ၶႄႇၼႆႉ ၵူၼ်းၶဝ်မီးပဵၼ်ႁဵင်လၢၼ်ႉ တႄႇဝႃႈ ၶဝ်ၸႂ်ႉတူဝ်ဢင်းၵိတ်ႉ တင်ႈတႄႇၵိူတ်ႇမႃးလူင်ၼႃႇ။ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ဝၼ်းထီႉၼႃႇ ပဵၼ်တူဝ်ဢင်းၵိတ်ႉမူတ်းၼႃႇ။ တူဝ်ဢင်းၵိတ်ႉၼႆႉ ပိူၼ်ႈၸႂ်ႉတင်းၵမ်ႇၽႃႇ။ ၵႂႃႇတူၺ်းလူး သူၵႂႃႇတူၺ်းမိူင်းလႂ်ၵေႃႈယဝ်ႉ တူဝ်ၼပ်ႉၼႆႉ ပိူၼ်ႈၸႂ်ႉတူဝ်ဢင်းၵိတ်ႉၵူၺ်း။ ဢၼ်တူဝ်မၢၼ်ႈၼၼ်ႉၼႃႇ ပေႃးဢွၵ်ႇၵႂႃႇၼွၵ်ႈမိူင်း ပိူၼ်ႈဢမ်ႇႁူႉယဝ်ႉၼႃႇ၊ ၽႂ်ဢမ်ႇႁူႉႁႂ်ႈမိူင်းဢၼ်တူဝ်မၢၼ်ႈၼၼ်ႉ တိတ်းၼိတူင်းၼၼ်ႉ တိတ်းၼိတူင်းၼႆႉ မီးမၢၼ်ႈၵူၺ်းၸႂ်ႉ၊ ၼႂ်းၵမ်ႇၽႃႇၼႆႉ ၽႂ်ၵေႃႈဢမ်ႇၸႂ်ႉ။ ၵမ်းၼႆႉ မႃးတူၺ်းမိူင်းထႆးၼေႃႈ၊ မိူင်းထႆးၵေႃႈ တင်ႈတႄႇဢဝ်ၵိူတ်ႇ ပီၵိူတ်ႇ လိူၼ်ၵိူတ်ႇ ဝၼ်းၵိူတ်ႇ ၶဝ်ၵေႃႈတႅမ်ႈတူဝ်ဢင်းၵိတ်ႉမႃး။ ပေႃးတူဝ်ဢင်းၵိတ်ႉၼႆႉ မၼ်းပွင်ႇတင်းၵမ်ႇၽႃႇ။ ၵမ်းၼႆႉတူၺ်း မၢႆၵႃးၼႃႇ၊ မၢႆၵႃးဢၼ်လႅၼ်ႈဢွၵ်ႇၸွမ်းတၢင်းၼၼ်ႉ ၼမ်ႇပၢတ်ႈၵႃးၼၼ်ႉ ၼမ်ႇပၢတ်ႈၵႃး ၼမ်ႇပၢတ်ႈလူတ်ႉၶိူင်ႈၼႃႇ ပဵၼ်တူဝ်ဢင်းၵိတ်ႉမူတ်းဢႃႉ။ ၽႂ်ယဝ်ႉ မိူင်းလႂ်ၵေႃႈယဝ်ႉ ၶဝ်ဢမ်ႇၸႂ်ႉၶွင်ၸဝ်ႈၵဝ်ႇၼႃႇ၊ ပိူၼ်ႈဢဝ်ဢင်းၵိတ်ႉၼႆႉ ဝႆႉဢယေးယႂ်ႇ ဝႆႉပဵၼ်လၵ်းလူင်မၼ်းၼႃႇ၊ ဝႆႉပဵၼ်ငဝ်ႈပဵၼ်ၵၼ်းမၼ်း။ ၵွပ်ႈပိူဝ်ႈၸိူင်ႉၼၼ် တူဝ်ၼပ်ႉၼႆႉ မီးႁႅင်းဢေႃႈ၊ တူဝ်ၼပ်ႉၼႆႉ မီးႁႅင်းဢႃႉ။ ဢင်းၵိတ်ႉၶဝ်ဝႃႈ တူဝ်ၼိုင်ႈ ပွင်ႇဝႃႈပဵၼ်ထီႉၼိုင်ႈ ပဵၼ်တႃဝၼ်း၊ တူဝ်သွင် ပွင်ႇဝႃႈတၢင်းႁၵ်ႉ ပွင်ႇဝႃႈလိူၼ်ၼႃႇ၊ တူဝ်သၢမ် ပွင်ႇဝႃႈ ၽူႈႁတ်းႁၢၼ်ၼႃႇ၊ တူဝ်သီႇ ၽၢႆႇလၢတ်ႈ မေႃလၢတ်ႈမေႃၸႃၼႃႇ၊ တူဝ်ႁႃႈ သတိ မီးသတိ မီးပိင်ႇၺႃႇ တူဝ်ႁႃႈ၊ တူဝ်ႁူၵ်း ၸႂ်ၵျေႃႇ တူဝ်ၵျေႃႇ မေႃၵျေႃႇ မေႃပျေႃႇ မေႃသိူဝ်းၼႃႇ တူဝ်ႁူၵ်း၊ တူဝ်ၸဵတ်းၼႃႇ ဢင်းၵိတ်ႉၶဝ်ဝႃႈ ပဵၼ်တူဝ်ၼပ်ႉ တႅၼ်းလွင်ႈဢွင်ႇပေႉၼႃႇ၊ ဢွင်ႇပေႉပိူၼ်ႈမူတ်းဢႃႉ၊ ႁႅင်းလႅင်းဢွင်ႇပေႉပိူၼ်ႈ။ ဢင်းၵိတ်ႉၶဝ်ၼႆႉ ၶဝ်မီးၶုၼ်ႁေႃၶမ်းၽႃး ၶုၼ်ႁေႃၶမ်းၵျႃႉၵျႃႉ ဢၼ်ၸိုဝ်ႈ ဢႄႇလႅၵ်ႉသၢၼ်ႇတိူဝ်ႇ။ ဢႄႇလႅၵ်ႉသၢၼ်ႇတိူဝ်ႇၼႆႉ မၼ်းၵျႃႉၼႃႇ။ မိူဝ်ႈၵူႈပွၵ်ႈၼႆႉ ပိူၼ်ႈဢဝ်လႅဝ်းၽၼ်းသိုၵ်း မၼ်းၵေႃႈၽၼ်းသိုၵ်းၶဝ် လႅၼ်ႈၶဝ်ႈဝဵင်းမႃး၊ မၼ်းၵေႃႈတႅပ်းမႆႉႁေ ဢဝ်ၽႅၼ်ႇလႅင်မတ်ႉႁေ ပုၵ်းဢလၢမ်ႇလႅၼ်ႈၶဝ်ႈမႃး။ ပေႉယဝ်ႉ ဢင်းၵိတ်ႉႁဝ်းပေႉယဝ်ႉ ဢင်းၵိတ်ႉႁဝ်းပေႉယဝ်ႉ။ ၵႂႃႇတႅပ်းမႆႉႁေ ဢဝ်ၽႅၼ်ႇလႅင်မတ်ႉႁေ လႅၼ်ႈၶဝ်ႈဝဵင်းမႃး။ ပိူၼ်ႈၵေႃႈဝႃႈ ၼၼ်ႉၼႃႇ တူဝ်ၸဵတ်း၊ တူဝ်ၸဵတ်းၼႆႉ ပွင်ႇဝႃႈ ဢလၢမ်ႇၼၼ်ႉၼႃႇ၊ ယိပ်းဢလၢမ်ႇလႅၼ်ႈၶဝ်ႈမိူင်းၼႃႇ တူဝ်ၸဵတ်း။ ဢင်းၵိတ်ႉၶဝ်ၼႆႉ ၶဝ်ၵျိူၵ်ႈၼႃႇ ၸဵတ်းၼႆႉ၊ ၶဝ်ၵျိူၵ်ႈႁေပိူၼ်ႈၼေႃႈ။ ဢင်းၵိတ်ႉၼႆႉ တူဝ်ၸဵတ်းၼႆႉ ၶဝ်ၵျိူၵ်ႈၼႃႇ၊ ၵျိူၵ်ႈတႄႉတႄႉၵမ်းလဵဝ်ၼႃႇ။ တူဝ်ပႅတ်ႇ ပွင်ႇဝႃႈ သထေးၼႃႇ၊ တူဝ်ၵဝ်ႈ ပွင်ႇဝႃႈ ဝႆးၼႃႇ။ ဢင်းၵိတ်ႉၶဝ်ဝႃႈ တူဝ်ၵဝ်ႈၼႆႉ ပွင်ႇဝႃႈ ဝႆး။ ဢီႈသင်ၵေႃႈ ဝႆးၵူႈမဵဝ်း၊ ပေႃးမီးတူဝ်ၵဝ်ႈ တူဝ်ဝႆး ၸႂ်ဝႆး သူပ်းဝႆးၼႃႇ ပိင်ႇၺႃႇဝႆး ၸိူဝ်းၼႆႉ။ ပေႃးမီးတူဝ်ၵဝ်ႈၼႆႉ ၵဝ်ႈၼႆႉ ပွင်ႇဝႃႈ ၽႂ်းၽႂ်း ဝႆးဝႆး ၼၼ်ႉၼႃႇ ၵဝ်ႈၼႃႇ။ ပေႃးတူဝ်သုၼ်ၼႆႉ ပွင်ႇဝႃႈ ယေႃးၵႃႇၼႃႇ။ ပေႃးမီးသုၼ်ၼႆႉ မီးယေႃးၵႃႇ။ သုၼ်ၼႆႉ မီးၸပ်းသင်ၵေႃႈ ဢၼ်ၼၼ်ႉလူႉၵမ်းလဵဝ်။ သုၼ်ၸပ်းၼိုင်ႈၵေႃႈ ပဵၼ်ယေႃးၵႃႇ ၸဵပ်းတီႈႁူဝ်၊ သုၼ်ၸပ်းသွင် ပဵၼ်ယေႃးၵႃႇ ၸပ်းတီႈသႆႈတီႈတွင်ႉ၊ သုၼ်ၸပ်းတီႈသၢမ် တၢင်းလၢတ်ႈတၢင်းၸႃ လူႉၵႂႃႇၵမ်းလဵဝ်၊ သုၼ်ၸပ်းတီႈသီႇၼႃႇ ႁူႉလွင်ႈဢမ်ႇလီ ႁူႉၶၢဝ်ႇဢမ်ႇလီၼႃႇ။ ပဵၼ်ၸိူင်ႉသုၼ်ၼႆႉ ပေႃးၵႂႃႇတိူဝ်ႉသင်ၵေႃႈ ဢၼ်ၼၼ်ႉၵေႃႈ လူႉၵႂႃႇၵမ်းလဵဝ်။ ၵွပ်ႈပိူဝ်ႈၸိူင်ႉၼၼ် ပေႃးၼႂ်းမၢႆၽူင်းၼႆႉ ယႃႇပေႁႂ်ႈမီးသုၼ် လီလိူဝ်ပိူၼ်ႈ။ မီးယူႇ မီးတူဝ်လဵဝ် မီးငဝ်းၼၼ်ႉၼႃႇ မီးငဝ်းၵူႈၵေႃႉ။ ႁႂ်ႈမီးတူဝ်လဵဝ်ၵူၺ်း၊ ပေႃးမီးတူဝ်လဵဝ်တႄႉၵေႃႈ လီယူႇၼႃႇ။ ၸၢႆးသၢႆ ဝူင်းလႅင်း ထုင်ႉဝဵင်းတၢင်းၽႄသၢမ်သဵၼ်ႈ၊ ထုင်ႉဝဵင်းတၢင်းၽႄသၢမ်သဵၼ်ႈၼႃႇ။ 086 898 6896 ၼႃႇ။ 96 ၼႆႉ မီးငိုၼ်းၼမ်ဢိူဝ်ႈ။ ၸွင်ႇမီးငိုၼ်းၶႃႈ လုင်းသြႃႇ မႂ်ႇသုင်ၶႃႈၼႃႇ။ 6886 ၵေႃႈမီးငိုၼ်းဢႃႉ၊ 8998 ၵေႃႈမီးဢမ်းၼၢတ်ႈ မီးပႃႇရမီႇၼႃႇ။ 8668 ၵေႃႈမီးငိုၼ်းၼႃႇၼႃႇ၊ 9669 ၵေႃႈမီးငိုၼ်းဢႃႉၼႃႇ မီးငိုၼ်းဢႃႉ ၶႅမ်ႉဢႃႉ ၸႂ်ႉၼႆႉၼႃႇ ၸႂ်ႉၼႆႉၶႅမ်ႉဢႃႉ ၶႅမ်ႉဢႃႉၶႃႈ။ တူဝ်တီႈမီးငိုၼ်းၼႆႉၼႃႇ တူဝ် 6 ၼႆႉၼႃႇ မီးငိုၼ်းၼႃႇ။ ပေႃးၼႂ်းမၢႆၽူင်းၽႂ်မီးတူဝ် 6 ၵေႃႉၼၼ်ႉၼႆႉမီးငိုၼ်းၼႃႇ။ မေႃၵျေႃႇ မေႃပျေႃႇ မေႃသိူဝ်း မေႃၵျေႃႇ မေႃပျေႃႇ မေႃသိူဝ်း။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီး ယိၼ်းၸူမ်းယဝ်ႉၶႃႈ လုင်းသြႃႇၼေႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။ မီးမုၼ်ၸၢင်းပႃးၼႃႇ မုၼ်ၸၢင်း မၼ်းၸဝ်ႈၼႆႉ ၵႃႇထႃႇၵေႃႈ မၼ်းၸဝ်ႈယၢမ်ႈႁဵၼ်းမႃးၼႃႇ၊ သြႃႇၵေႃႈ မၼ်းၸဝ်ႈယၢမ်ႈႁဵၼ်းမႃး။ ၵမ်းၼႆႉ မၼ်းၶၢမ်ႇပဵၼ်မုၼ်ၸၢင်းႁေ ပိူၼ်ႈသမ်ႉဝႃႈ ၸဝ်ႈပဵၼ်မုၼ်ၸၢင်းမႃးႁိုင်ဝႃႈ ႁိုင်ဝႃႈ လႆႈလၢႆဝႃႇလႃႈ၊ လႆႈ 6 ဝႃႇဝႃႈ။ ၸဝ်ႈႁဝ်းၵႂႃႇၵျၢင်ႉတြႃးလႆႈဝႃႈ 6 ဝႃႇဢေႃႈ။ ပေႃးၶႂ်ႈလႆႈတြႃး လူဝ်ႇၵျၢင်ႉဢေႃႈ။ ပေႃးပဵၼ်ၵူၼ်းၼုမ်ႇၼႆ ၵျၢင်ႉတြႃးလႆႈငၢႆႈဢေႃႈ။ ပေႃးၵူၼ်းထဝ်ႈၼႆၵေႃႈ ၼင်ႈၵႃႈလႂ်ၵေႃႈ ၼင်ႈယၢပ်ႇလုင်ႉယၢပ်ႇ ၵႂႃႇတၢင်းလႂ်ၵေႃႈ ႁိူဝ်ႉၵူၼ်းထဝ်ႈ။ ပေႃးၵျၢင်ႉမိူဝ်ႈၼုမ်ႇၼႆ ၵျၢင်ႉၸဵဝ်းလႆႈဢေႃႈ တြႃးၼႆ။ ပိူၼ်ႈမႃးဝၢင်းမၼ်းၼႃႇ မၼ်းၸႂ်ၸပ်းဢဝ်ၵႃႈၼႆႉ မုၼ်ၸၢင်းႁဝ်းၼႆႉ မၼ်းၸႂ်ၸပ်းဢႃႉ။ ၵႂႃႇၵျၢင်ႉတြႃး ပေႃးၼၼ်ၵေႃႈ ၵေႃႈယွၼ်းဢၶႂၢင်ႉၸဝ်ႈသြႃႇ ၸဝ်ႈသြႃႇႁဝ်း ၶႃႈတပႄးတေၵႂႃႇၵျၢင်ႉတြႃးမိူဝ်ႈၼႆႉ ပဵၼ်ဝၼ်းသိၼ်ဝၼ်းထမ်း ဝၼ်းလိူၼ်မူၼ်းမိူဝ်ႈၼႆႉ ဢဝ်ဢုပ်ႇလွင်ႈမုၼ်ၸၢင်းႁႂ်ႈၽွင်ႈၼေႃႈ။ ၵမ်းၼႆႉ ၸဝ်ႈသြႃႇၵေႃႈဝႃႈ ပေႃးတေၵႂႃႇၵျၢင်ႉတြႃးၼႆ လူဝ်ႇမေႃၵႃႇထႃႇဢေႃႈ။ ပေႃးၵႂႃႇၼွၼ်းၼႂ်းထိူၼ်ႇၼႆ ၽီၶဝ်ၵႆႉမႃးၸၢမ်းဢေႃႈ။ ၽီႁၢင်ႈဢႃႈ ၸဝ်ႈသြႃႇၼႃႇ ၽီတူၼ်ႈမႆႉ ၽီၼႂ်းထိူၼ်ႇၼႂ်းၶိူဝ်း။ ၼႂ်းထိူၼ်ႇၵေႃႈပဵၼ်တီႈယူႇၽီ ၼႂ်းႁိူၼ်းၵေႃႈပဵၼ်တီႈယူႇၵူၼ်းၼႃႇ။ ပေႃးၵႂႃႇၼွၼ်းၼႂ်းထိူၼ်ႇၵေႃႈ ၽီၶဝ်မႃးၸၢမ်းဢေႃႈ။ ၸဝ်ႈႁဝ်းလူဝ်ႇမေႃၵႃႇထႃႇဢေႃႈ။ မေႃၶႃႈ ၶႃႈဢမ်ႇယၢမ်ႈၵျၢင်ႉၵႃႇထႃႇ ပေႃးၵူၼ်းၵႃႇထႃႇၵေႃႈ ၶႃႈဢမ်ႇလႆႈႁဵၼ်း ပေႇတၢင်ႇၵေႃႈ ၶႃႈဢမ်ႇလႆႈႁဵၼ်း။ ၶႃႈၶၢမ်ႇပဵၼ်မုၼ်ၸၢင်းမႃးၵေႃႈ လႆႈ 6 ဝႃႇ။ ၶႃႈယိၼ်းပိူၼ်ႈဝႃႈ ပေႃးၵႂႃႇၵျၢင်ႉတြႃးၵေႃႈ ပေႃးတိုၵ်ႉၼုမ်ႇၼႆ ဢသၢၵ်ႈ 20 ပဵၼ်မုၼ်ၸၢင်းၼေႃႈ၊ ဢသၢၵ်ႈ 26 ဢႃႈ တေႃႈလဵဝ်ၼႆႉ ၵျၢင်ႉတြႃးလႆႈငၢႆႈၼႃႇ။ မၼ်းၸဝ်ႈၵေႃႈ ၼႂ်းၸႂ်ၼႂ်းၶေႃး ပေႃႇမႃးဝႃႈ ၶႂ်ႈလႆႈတြႃးၼႃႇ၊ ၶႂ်ႈမီးတြႃးၼႂ်းၸႂ်၊ ၶႂ်ႈၵႂႃႇၼင်ႈသမႃႇထိ။ ၸဝ်ႈသြႃႇလူင်ၵေႃႈလၢတ်ႈဝႃႈ တွင်းဝႆႉၼႃႈ၊ ပေႃးၸဝ်ႈၵႂႃႇၼင်ႈတြႃးၼႆ ပေႃးတေၼွၼ်းၼႆ ၸဝ်ႈၵၢင်ၽႃႈၵၢင်ယုင်းႁေ၊ ပေႃးၵၢင်ၽႃႈၵၢင်ယုင်းယဝ်ႉၼႆ ၸဝ်ႈႁဝ်းလၢတ်ႈဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ ၼႃႇ။ ၸဝ်ႈႁဝ်းလၢတ်ႈၸိူင်ႉၼႆၼႃႇ။ ပေႃးၸဝ်ႈႁဝ်းလၢတ်ႈၸိူင်ႉၼႆ ၼွၼ်းၼႆႉ ၼွၼ်းလႆႈၵူႈတီႈ ယူႇလႆႈၵူႈတီႈ။ ပေႃးၸဝ်ႈၵႂႃႇၼွၼ်းၵႃႈလႂ်ၵေႃႈ ၸဝ်ႈလၢတ်ႈၼႆၼႃႇ။ ၸဝ်ႈသြႃႇၵေႃႈသွၼ် ၸၢမ်းဝႃႈၼႆမၼ်း။ ဢေႃႈ ပေႃးၸိူင်ႉၼၼ်တႄႉၶႃႈမေႃ မၼ်းၸဝ်ႈၵေႃႈဝႃႈ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ၵႃႈၼႆႉ မၼ်းၸဝ်ႈၵေႃႈမေႃ ၵႂႃႇၼွၼ်းၵႃႈလႂ်ၵေႃႈ ဝႃႈၼၼ်တႄႉ၊ ၼွၼ်းၵႃႈလႂ်ၵေႃႈ ဝႃႈၼၼ်တႄႉ၊ ၼွၼ်းၼႂ်းထိူၼ်ႇၼႂ်းၶိူဝ်းၵေႃႈ ၵမ်းၼႆႉသမ်ႉ ၵႂႃႇၼွၼ်းၸမ်ဝၢၼ်ႈပိူၼ်ႈဢႃႈ၊ ၵႂႃႇၼွၼ်းၸမ်ဝၢၼ်ႈပိူၼ်ႈ။ ၼႂ်းဝၢၼ်ႈၼၼ်ႉ သမ်ႉမီးပူႇသြႃႇ၊ ပူႇသြႃႇၼႆႉ ပိူၼ်ႈဢၢမ်းမၼ်းၼႃႇ၊ ပွႆႇမႅင်းၸရၢင်းသႂ်ႇပိူၼ်ႈ၊ ပွႆႇဝူဝ်းတွၵ်ႇသႂ်ႇပိူၼ်ႈ၊ မၼ်းပွႆႇသႂ်ႇပိူၼ်ႈၵေႃႉၵေႃႉ။ ၵမ်းၼႆႉ မုၼ်ၸၢင်းသမ်ႉ ၵႂႃႇၼွၼ်း ဢမ်ႇၵႆဢမ်ႇၸမ်ႁေ ၵႂႃႇၵျၢင်ႉတြႃးၵၼ်။ ပေႃးၵၢင်ၼႂ်ၸဝ်ႉသမ်ႉ ဢုမ်ႈသပိတ်ႈႁေ ၶဝ်ႈၵႂႃႇတုင်းသွမ်းၼႂ်းဝၢၼ်ႈ။ ပေႃးလႆႈၶဝ်ႈလႆႈၽၵ်း ဢမ်ႇၶိုၼ်းမႃးသုင်ႁေ ဢမ်ႇၶိုၼ်းၼင်ႈတလၢင်း။ ပိူၼ်ႈၼၼ်ႉဝႃႈ ဢူဝ်း ၸဝ်ႈမျၢတ်ႈပေႃႇ ၸဝ်ႈမျၢတ်ႈပေႃႇ ၼႆႉ ပိူၼ်ႈၵေႃႈမႃးလူႇမႃးဝႆႈ ပိူၼ်ႈၵေႃႈမႃးလူႇမႃးတၢၼ်း။ ၵႃႈၼႆႉ သြႃႇၵေႃႉၼၼ်ႉ မၼ်းမႅၼ်ႈၸႂ်မၼ်းဝႃႈ ထမ်ႇမ သြႃႇၵေႃႉၼၼ်ႉမၼ်းဝႃႈ ၵဝ်တေပွႆႇမႅင်းၸရၢင်းၵႂႃႇလွၵ်ႇလူး မုၼ်ၸဝ်ႈၼႆႉ ပေႃးပဵၼ်မုၼ်ၸဝ်ႈပွမ်တႄႉ ပၢႆႈၵမ်းလဵဝ်။ ပေႃးၵဝ်ပွႆႇမႅင်းၸရၢင်းၵႂႃႇၼႆ ပေႃးႁၼ်ၼႆ လႅၼ်ႈပၢႆႈၵမ်းလဵဝ် ပေႃးပဵၼ်မုၼ်ၸဝ်ႈပွမ် ပေႃးပဵၼ်မုၼ်ၸဝ်ႈတူႉၼႆႉ ပေႃးပဵၼ်မုၼ်ၸဝ်ႈတႄႉတႄႉ မၼ်းပၢႆႈ။ ဢၼ်ၼႆႉ 094673737843 ဢၼ်ၼႆႉမၼ်းလီၶႃႈ။ 67 ၼႆႉ ဢမ်ႇတၼ်းတၢႆၵေႃႈတၢႆ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်းၼႃႇ ဢမ်ႇတၼ်းၺႃးၽေးၵေႃႈၺႃးၽေး ၽူဝ်မေးဢမ်ႇတၼ်းၽၢတ်ႇၵၼ်ၵေႃႈၽၢတ်ႇၵၼ် ပႅတ်ႈၵၼ်ၽၢတ်ႇၵၼ်ၶႃႈ။ 67 76 ၼႆႉဢမ်ႇလီ 37 73 ၼႆႉဢမ်ႇလီ ၺႃးၵႃးၽႃႇလူတ်ႉၽႃႇၼႃႇ 37 ၵေႃႈဢမ်ႇလီ 43 ၼႆႉ သူပ်းၸဵပ်း လိၼ်ႉၸဵပ်း ႁိူၵ်ႇၸဵပ်း ႁိူၵ်ႇၵႂ်ႈ ၶဵဝ်ႈမႅင်း ၶီႈတႃၶေႃႇ ၶူၼ်ႁူဝ်ႁူင်ႈ လူမ်းမႆႈၼႂ်းတူဝ်ၼမ်ၶႃႈ။ 43 ၼႆႉၵေႃႈဢမ်ႇလီ ဢၼ်ၼၼ်ႉဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ ၼႃႇ ဢမ်ႇလီၶႃႈ။ ႁဝ်းမႃးၶႆႈဢပုမ်ႇတေႃႇၼေႃႈ ဢပုမ်ႇမုၼ်ၸၢင်းၼႆႉ ၸႂ်ႈဢပုမ်ႇ မၼ်းပဵၼ်လွင်ႈတႄႉၶႃႈ။ ၵႃႈၼႆႉ ပူႇသြႃႇၼၼ်ႉ ပွႆႇမႅင်းၸရၢင်းမႃး ပဵၼ်သိုဝ်ႈ၊ ပွႆႇဝူဝ်းတွၵ်ႇမႃး ပဵၼ်ႁိုဝ်။ မုၼ်ၸၢင်းၵေႃႈ ယူႇႁဵတ်းၼၼ် ၵူႈဝၼ်း ၵူႈဝၼ်း၊ မႃးလွင်းသွမ်းလွင်းပၢၼ်းၵေႃႈ ၼမ်ၵူႈဝၼ်း၊ ၵူၼ်းမႃးဝႆႈၵေႃႈ ၼမ်ၵူႈဝၼ်း။ ထႅင်ႈဝၼ်းမႃး သြႃႇၼႆႉ ပႃးတူင်ႇၵႂႃႇထၢမ် မုၼ်ၸၢင်း မုၼ်ၸၢင်း မုၼ်ၸၢင်းႁဝ်း မီးၵႃႇထႃႇသင်ဢႃႈ၊ ၶႃႈပွႆႇဝူဝ်းတွၵ်ႇမႃးၵေႃႈ ဢမ်ႇတိူဝ်ႉ၊ ၶႃႈပွႆႇမႅင်းၸရၢင်းမႃးၵေႃႈ ဢမ်ႇတိူဝ်ႉၼႆ၊ ၸဝ်ႈမီးၵႃႇထႃႇသင်ဢႃႈ။ မီးၵႃႇထႃႇသင်။ ၸဝ်ႈပဵၼ်သြႃႇႁႃႉ။ ပဵၼ်သြႃႇသင်။ ၸဝ်ႈသွၼ်ပေႇတၢင်ႇမႃးႁႃႉ။ သွၼ်ပေႇတၢင်ႇသင်။ ၸဝ်ႈၼႆႉ ၵျႃႉၵျႃႉၼႆႉ ၶႃႈပွႆႇမႃးၼႆႉ ပေႃးပဵၼ်ပိူၼ်ႈၼႆႉ ပေႃးၶႃႈပွႆႇၼႆႉ ပိူၼ်ႈပၢႆႈၵမ်းလဵဝ်။ ၸဝ်ႈၼႆႉ ၼွၼ်းၵၼ်ၼႆႉ တမ်ႈပၢႆႈၼႆႉ ၸဝ်ႈႁဝ်းဢမ်ႇၵူဝ်ႁႃႉၼႆ။ တမ်ႈႁၼ်ႁင်ဢႃႈ တၵႃႇဝႃႈ ႁဝ်းတမ်ႈၵူဝ်ႁင် ဢမ်ႇႁၼ်ႁင် ဝူဝ်းၵေႃႈဢမ်ႇႁၼ် မႅင်းၸရၢင်းၵေႃႈဢမ်ႇႁၼ်ဢူင်။ ဢေႃႈ ၵမ်းၼႆႉ သြႃႇၵေႃႉၼၼ်ႉၵေႃႈ ႁဵတ်းၶဝ်ႈလီၽၵ်းဝၢၼ် မႃးလွင်းသွမ်းႁေ မိူဝ်ႈဝူၼ်ႉဝႃႈ မုၼ်ၸၢင်းၼႆႉ တိုၼ်းမီးဢၼ်လီ တိုၼ်းမီးၶူဝ်းလီႁေ မီးဢသွင်ႇလီႁႃႉ မီးၶူဝ်းသွင်ႇလီႁႃႉ မီးၵႃႇထႃႇလီ ဢမ်ႇႁူႉ မုၼ်ၸၢင်းၼႆႉ ပေႃးဢမ်ႇမီးတႄႉ ယူႇဢမ်ႇလႆႈၼႆ။ မၼ်းၵေႃႈ မိူဝ်းႁဵတ်းၶဝ်ႈလီၽၵ်းဝၢၼ် မႃးလွင်းသွမ်း ၵူႈဝၼ်း ၵူႈဝၼ်း။ ထႅင်ႈဝၼ်းမႃး ၸဝ်ႈမီးၵႃႇထႃႇလႄႈ ၸဝ်ႈတင်းယူႇလႆႈၼႆ။ မီးၵႃႇထႃႇ လူတ်ႉဝႆႈၽႄႈၼွၼ်းၵေႃႈ မၼ်းၵေႃႈပႆႇယုမ်ႇ ထၢမ်ထႅင်ႈ ၶႃႈၼႆႉ ႁဵတ်းသြႃႇၼႆႉ ဢမ်ႇၵတ်းဢဝ်ယဝ်ႉ။ ၵူႈပွၵ်ႈၼႆႉ ၶႃႈပွႆႇႁႂ်ႈပိူၼ်ႈၼႆႉ ပိူၼ်ႈပၢႆႈတီႈ ၵမ်းၼႆႉ ၶႃႈပွႆႇႁႂ်ႈၸဝ်ႈၼႆႉ ၸဝ်ႈဢမ်ႇပၢႆႈ ဢမ်ႇၵတ်းဢဝ်ယဝ်ႉ ၵႃႇထႃႇၶႃႈၼႆႉ။ ၶူးၶႃႈၼႆႉ လူႉဢဝ်ယဝ်ႉ။ မုၼ်ၸၢင်းဝႃႈ မၼ်းပဵၼ်ႁိုဝ်။ ၶႃႈပွႆႇမႅင်းၸရၢင်းၵႂႃႇသႂ်ႇပိူၼ်ႈၼႆႉ ပိူၼ်ႈပၢႆႈတင်းဝၢၼ်ႈတင်းႁိူၼ်းဢေႃႈ။ ၶႃႈပွႆႇဝူဝ်းတွၵ်ႇၵႂႃႇမၢင်ပိူၼ်ႈၼႆႉ ပိူၼ်ႈပၢႆႈတင်းႁိူၼ်းတင်းႁိူၼ်းဢေႃႈ။ ပွႆႇႁႂ်ႈၸဝ်ႈၼႆႉ ဢမ်ႇပဵၼ်ႁိုဝ်။ ၸဝ်ႈ ၶမ်းၸူဝ်ႈၼႆႉ ၸဝ်ႈယႃႇပေလွတ်ႈၵႃႇထႃႇၸဝ်ႈတူၺ်းလူး။ ၵႃႇထႃႇၸဝ်ႈႁဝ်း ၵတ်ႉၼႃႇလူး။ ဢၼ်ၸဝ်ႈယၢမ်ႈလွတ်ႈၼၼ်ႉ ၸဝ်ႈယႃႇပေလွတ်ႈၼႃႇ။ ၶမ်းၸူဝ်ႈၼႆႉ ၶႂ်ႈပွႆႇမႃး။ 06366862101 ဢၼ်ၼႆႉ ဢမ်ႇလီၶႃႈၼႃႇ ဢမ်ႇလီ။ 20 ၵေႃႈဢမ်ႇလီ၊ 01 ၵေႃႈဢမ်ႇလီၶႃႈ။ ဢၼ်ၼႆႉ ဢဝ်ပႅတ်ႈႁႂ်ႈၼႃႇ။ ဢၼ်ၼႆႉ ဢမ်ႇလီၶႃႈ။ ပိူဝ်းထူဝ်းၼႆႉ 0 ၼႆႉ မီးတူဝ်လဵဝ်ဝႆႉၶႃႈၼေႃႈ။ ပေႃး 0 ၼမ်ၼႆႉ ဢမ်ႇလီၶႃႈ။ ပေႃး 0 ၼမ်ၼႆႉ ပဵၼ်ယေႃးၵႃႇၼမ် ငိုၼ်းႁူဝ်ႈၶႃႈ၊ မၼ်းမီးငိုၼ်းၶႃႈၼေႃႈ။ ၵမ်းၼႆႉ မုၼ်ၸၢင်းၵေႃႈ ၶိုၼ်းႁပ်ႉပၢၵ်ႇတၵႃႇဝႃႈ လႆႈ တၵႃႇၵေႃႈ မႃးလွင်းသွမ်းႁဝ်း ၵူႈဝၼ်းၵူႈဝၼ်း၊ ႁဝ်းဢမ်ႇလွတ်ႈၵႃႇထႃႇ ၶမ်းၸူဝ်ႈၼႆႉ ႁဝ်းၼွၼ်းႁိူၼ်းၵႄႈ ႁဝ်းဢမ်ႇလွတ်ႈၵႃႇထႃႇႁင်းၼႃႇ ပွႆႇမႃးတူၺ်းလူး။ မုၼ်ၸၢင်းၵေႃႈ ၶမ်းၼႆႉ လႆႈၼွၼ်း လႆႈႁပ်ႉပၢၵ်ႇတၵႃႇ ၼွၼ်းၼွၼ်းၵႂႃႇၼႃႇ။ ၵမ်းၼႆႉ သဵင်တိၼ် ၶႅပ်ႈၶိပ်ႈ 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 မႃးလဵပ်ႈၸဝ်ႈႁဝ်းဢႃႈ။ ဢႃးလူဝ်း ၵမ်းၼႆႉ ၸဝ်ႈႁဝ်း တွၼ်ႈတိုၼ်ႇၶိုၼ်ႈမႃးႁွင်ႉ ပေႃးတိုၼ်ႇၶိုၼ်ႈမႃး ႁၼ်မႅင်းၸရၢင်းလူင်ၼႆႉ တူဝ်ယႂ်ႇၼႃႇ ၶႃယၢဝ်း မီးၽၢႆႇသွၵ်ႇသွၵ်ႇ ၵၢၼ်ႉယုင်ႇၵၢၼ်ႉယၢင်ႇ ႁိမ်းၸဝ်ႈႁဝ်းၼႃႇ။ ၸဝ်ႈဝႃႈ ႁိူဝ်ႉ မႃးတႄႉႁေး ဢူဝ်း မႅင်းၸရၢင်းလူင်ၼႆႉ တူဝ်ယႂ်ႇၼႃႇ။ ၸဝ်ႈၵေႃႈ ၶိုၼ်းမီးသတိဝႃႈ သႃႇထု သႃႇထု သႃႇထု။ ပုတ်ႉထင်ႇ သရၼင်ႇ ၵၸ်ႉသႃႇမိ၊ ထမ်ႇမင်ႇ သရၼင်ႇ ၵၸ်ႉသႃႇမိ၊ သင်ႇၶင်ႇ သရၼင်ႇ ၵၸ်ႉသႃႇမိ။ ၶိုၼ်းဝႃႈ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ ၼမေႃး တသ်ႉသ ၽၵဝတေႃး ဢရႁတေႃး သမ်ႇမႃႇသမ်ႇပုတ်ႉထသ်ႉသ။ လၢတ်ႈ ၼမေႃး တသ်ႉသ သၢမ်ၵမ်း။ ၶိုၼ်းဝႃႈၶိုၼ်း ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ၶိုၼ်းလွတ်ႈၶိုၼ်း။ မုၼ်ၸၢင်းၶိုၼ်းလွတ်ႈ ၵေႃႈလွတ်ႈမႃး လွတ်ႈသၢမ်ပႅၼ်ႇၶွင် မႅင်းၸရၢင်းၵေႃႈ ၶိုၼ်းႁၢႆလူင်းၵႂႃႇ မႃးထႅင်ႈ တၢင်းၶိုၼ်းမႃး။ မုၼ်ၸၢင်းၵေႃႈ ၶိုၼ်းၼွၼ်းလပ်းၶိုၼ်း။ ၵမ်းၼႆႉ မိူဝ်ႈၽုၵ်ႈမႃး ပူႇသရႃႇၼႂ်းဝၢၼ်ႈ မႃးလွင်းသွမ်းထႅင်ႈ။ မုၼ်ၸၢင်း မုၼ်ၸၢင်း ပဵၼ်ႁိုဝ်ၶမ်ႈဝႃးၼႆႉ မုၼ်ၸၢင်းတွင်ႈလွတ်ႈၵႃႇထႃႇႁႃႉ။ ႁိူဝ်း မိူဝ်ႈတႄႇၼႆႉ ဢမ်ႇလွတ်ႈၼႆ ႁပ်ႉပၢၵ်ႇတၵႃႇဢဝ်ၼႆဝႃႈ။ ၽိူဝ်ႇၼွၼ်းတိုၼ်ႇမႃးလႄႈ မႅင်းၸရၢင်းလူင်ၼႆႉ တူဝ်ယႂ်ႇၼေႃႈ၊ ၶႃယၢဝ်းမီးပဵၼ်ၽၢႆႇသွၵ်ႇသွၵ်ႇ တူဝ်ယႂ်ႇၼႃႇ မႃးလဵပ်ႈႁိမ်းႁဝ်း။ ႁဝ်းၵေႃႈလွတ်ႈ ၽိူဝ်ႇႁဝ်းလွတ်ႈၵႃႇထႃႇ ၼမေႃး တသ်ႉသ သၢမ်ၵမ်း၊ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ။ ပေႃးလွတ်ႈၵႃႇထႃႇၼႆႉ ႁၢႆၵႂႃႇၶိုၼ်းဢေႃႈ။ တၵႃႇဢၼ်ပဵၼ်သရၢင်းၵေႃႈ ၸူမ်းၼႃႇ။ ဢေႃႈ ပေႃးၼၼ်တႄႉ ၶႃႈၼႆႉၵတ်ႉဢေႃႈ ပေႃးၼၼ်တႄႉ ၵျၢမ်း ၽိုၼ်ပေႇၽိုၼ်ၵျၢမ်းၶႃႈၼႆႉၵေႃႈၵတ်ႉဢေႃႈ ၵႃႇထႃႇၶႃႈၵေႃႈၵတ်ႉဢေႃႈ။ ပေႃးၼၼ်တႄႉ ၸဝ်ႈႁဝ်းၼႆႉ မီးၶွင်လီလႄႈ ဢမ်ႇတိူဝ်ႉဝႆႉ။ ပေႃးၼၼ်တႄႉ ၶႃႈၵေႃႈပဵၼ်သရႃႇ တိုၵ်ႉၵျႃႉ ပေႃးၼၼ်တႄႉ မၼ်းၵေႃႈၶိုၼ်းယုမ်ႇတူဝ်ၶိုၼ်း မၼ်းၵေႃႈၶိုၼ်းဝႆႈမုၼ်ၸၢင်းႁႃႉ ယွၼ်းပဵၼ်တပႄးမုၼ်ၸၢင်းမၼ်းၼႆႉ။ မုၼ်ၸၢင်းၸဝ်ႈႁဝ်း ၶႃႈၼႆႉပဵၼ်သရႃႇ ၼႂ်းဝၢၼ်ႈၼႆႉ ပိူၼ်ႈၵူဝ်ၶႃႈတင်းဝၢၼ်ႈဢႃႉ။ ၶႃႈႁဵတ်းႁႂ်ႈပိူၼ်ႈၼႆႉ ပိူၼ်ႈပၢႆႈတိၵ်းတိၵ်း။ ၸဝ်ႈႁဝ်းၼႆႉတႄႉ ၸဝ်ႈႁဝ်းဢမ်ႇၵူဝ်ၶႃႈ၊ ၶႃႈယွၼ်းပဵၼ်တပႄးၸဝ်ႈႁဝ်း ယွၼ်းႁပ်ႉၵႃႇထႃႇၸဝ်ႈႁဝ်း။ မုၼ်ၸၢင်းၵေႃႈဝႃႈ ဢိူဝ်ႈ တၵႃႇ ယႃႇပေႁဵတ်းပိူၼ်ႈထႅင်ႈ၊ ဢသၢၵ်ႈၵေႃႈဢမ်ႇထိုင် 100 ဢႃႇယုၵေႃႈဢမ်ႇထိုင် 1000 ယႃႇပေႁဵတ်းပိူၼ်ႈ။ ၵူၼ်းႁဝ်းၼႆႉ ပေႃးၼမ်ႉတႃဢမ်ႇတူၵ်းသၢမ်ပွၵ်ႈၼႆႉ ဢမ်ႇလူဝ်ႇႁဵတ်းတေႃႇပိူၼ်ႈတႃႉလႃႈ ၼႃႇ၊ ယႃႇပေႁဵတ်းတီႈပိူၼ်ႈ။ ပေႃးတၵႃႇဝႃႈ ဢမ်ႇႁဵတ်းယဝ်ႉၼႆၵေႃႈ ႁဝ်းတေပၼ်ၵႃႇထႃႇလီ။ ဢိူဝ်ႈ ဢမ်ႇႁဵတ်းယဝ်ႉၶႃႈ၊ ၶႃႈတေဢမ်ႇႁဵတ်းယဝ်ႉ ၵၢၼ်လီၼႆႉ ၶႃႈတေႁဵတ်းၵၢၼ်လီၵူၺ်း။ ယွၼ်းၵႃႇထႃႇၸဝ်ႈႁဝ်း မၼ်းၶႂ်ႈလႆႈၵႃႇထႃႇမုၼ်ၸၢင်းၼႃႇ၊ မၼ်းၵေႃႈယွၼ်းဢဝ်ၵႃႇထႃႇမုၼ်ၸၢင်း၊ မုၼ်ၸၢင်းၵေႃႈတႅမ်ႈပၼ် ၼမေႃး တသ်ႉသ သၢမ်ၵမ်း၊ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ ၼႆႉ လွတ်ႈၸိူင်ႉၼၼ်။ မၼ်းၵေႃႈလႆႈၵႃႇထႃႇလီယဝ်ႉ။ မၼ်းၵေႃႈ ၼႆႉပဵၼ်ဢပုမ်ႇ မုၼ်ၸၢင်းၸဝ်ႈ လႆႈဝႃႈ မုၼ်ၸၢင်းၸဝ်ႈႁဝ်း ၵႂႃႇၵျၢင်ႉတြႃးၼႂ်းထိူၼ်ႇ လႆႈထူပ်းမႃးၸိူင်ႉႁိုဝ် လႆႈၶိုၼ်းမႃးဢုပ်ႇၼႄ လုင်းသြႃႇမိူင်းလီၵေႃႈ လႆႈႁူႉလႆႈယိၼ်း ၵေႃႈမႃးဢုပ်ႇၼႄ ပေႃႈမႄႈပီႈၼွင်ႉ ၽူႈထွမ်ႇငိၼ်းႁဝ်းၶဝ်။ ပေႃးဝႃႈ ၼမေႃး တသ်ႉသ ၼႆႉ ပေႃးလွတ်ႈၼႆႉၵတ်ႉၼႃႇ၊ ၼမေႃး တသ်ႉသ သၢမ်ၵမ်းၼႃႇ။ ပေႃးလွတ်ႈ ၼမေႃး တသ်ႉသ သၢမ်ၵမ်း ၵေႃႈလွတ်ႈ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ ၼႆႉ လွတ်ႈၸိူင်ႉၼၼ် ၵတ်ႉၼႃႇ။ လွတ်ႈၵူႈၶမ်ႈၵူႈၶမ်ႈၼႃႇ ပေႃးတေၼွၼ်းၼႆႉ ၼမေႃး တသ်ႉသ သၢမ်ၵမ်း ႁေၵေႃႈလွတ်ႈ ပုတ်ႉထံ သရၼံ ၵၸ်ႉသႃႇမိ၊ ထမ်ႇမံ သရၼံ ၵၸ်ႉသႃႇမိ၊ သင်ႇၶံ သရၼံ ၵၸ်ႉသႃႇမိ လွတ်ႈၵူႈၶမ်ႈၵူႈၶမ်ႈ လွတ်ႈႁေၼွၼ်း။ ၼွၼ်းတီႈလႂ်ၵေႃႈ လွတ်ႈၽေးၶႃႈ။ ပိူၼ်ႈႁဵတ်းၵေႃႈဢမ်ႇတိူဝ်ႉ ပိူၼ်ႈပွႆႇယေႃး ပယေႃးၵမႃး ပိူၼ်ႈပွႆႇဝူဝ်းတွၵ်ႇမႃး ပိူၼ်ႈပွႆႇမႅင်းၸရၢင်းမႃးၵေႃႈ ဢမ်ႇၶဝ်ႈလႆႈၼႃႇ။ မၼ်းပဵၼ်ၵႃႇထႃႇၵတ်ႉ ၵႃႇထႃႇလီၶႃႈၼေႃႈ။ မိူဝ်ႈၼႆႉပဵၼ်ဝၼ်းလိူၼ်ႁူၵ်းမူၼ်း လုင်းသြႃႇဢွၵ်ႇမႃးႁူပ်ႉ ပေႃႈမႄႈပီႈၼွင်ႉႁဝ်းၶဝ်ၼႆၵေႃႈ လႆႈမႃးလၢတ်ႈတေႃႇၵေႃႈ မႃးပၼ်ၵႃႇထႃႇၸွမ်းၼႃႇ။ ဢဝ်ၵႂႃႇၸႂ်ႉတိုဝ်းၵၼ်ၼႃႇ၊ ဢဝ်ၵႂႃႇၸႂ်ႉတိုဝ်းၵၼ်ၵူႈၵေႃႉၶႃႈ။ ပေႃးဝႃႈ ပေႃးယုမ်ႇၵေႃႈယမ်ၶႃႈၼေႃႈ။ ႁဝ်းၶႃႈၼႆႉ ႁဵတ်းၵၢၼ်သရႃႇ ႁဵတ်းၵိၼ်ႁဵတ်းလူႇ တင်ႈတႄႇဢသၢၵ်ႈ 19 မိူဝ်ႈလဵဝ်ၼႆႉ ဢသၢၵ်ႈ 55 ယူႇမႃး လႆႈၵိၼ်လႆႈလူႇမႃးတႃႇသေႇၶႃႈၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မႃးတွၼ်ႈၶွင်လီၶႃႈ။ ပေႃးမႃးတူၺ်းမၢႆၽူင်းၼႆၵေႃႈ ၸိူၼ်းထၢမ်မႃး မၢႆၽူင်းၵေႃႈ တေတူၺ်းပၼ်ၼႃႇ။ ၼႆႉၸွင်ႇလီၶႃႈ လုင်းသရႃႇၼႃႇ၊ 0947248137။ လူဝ်ႇ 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 ဢၼ်ၼႆႉ မၼ်းလီ မၼ်းလီသေဢိတ်းၶႃႈ မၼ်းလီ။ ဢဝ် 8 ႁႂ်ႈၼႃႇ၊ 7227 ၼႆႉ ၽၢၼ်ငိုၼ်းၼႃႇ၊ 2772 ၼႆႉ ၽၢၼ်ငိုၼ်း၊ 4884 ၼႆႉ ပဵၼ်ႁူင်းၶဝ်ႈၸဵပ်း ပဵၼ်သႆႈၸဵပ်း ပဵၼ်တွင်ႉၸဵပ်းၼႃႇ။ 1331 ဢၼ်ၼႆႉ မၼ်းမီးလၢပ်ႈၼႃႇ မၼ်းမီးလၢပ်ႈ လၢပ်ႈမီး လႄႈၵေႃႈ ၸႂ်ၵျၢမ်း ၸႂ်ပိတ်း ၸႂ်လမ်ငၢႆႈ တေႃးသယႂ်ႇၼႃႇ သူပ်းၵျၢမ်းၼႃႇ။ 1331 ၼႆႉ 3773 ဢၼ်ၼႆႉၵေႃႈ ၺႃးၵႃးၽႃႇ လူတ်ႉၽႃႇ ၺႃးၽေးၼႃႇ ၽေးၼမ်ၼႃႇ။ 3773 ၼႆႉၵေႃႈ ဢမ်ႇလီၼႃႇ။ ဢဝ် 8 ႁႂ်ႈလႃႈၼႃႇ ယႃႇပေၸႂ်ႉၼႃႇ။ ထၢမ်လုင်းသြႃႇၵေႃႈ ပေႃးႁူႉၼႆၵေႃႈ ဢမ်ႇလူဝ်ႇၸႂ်ႉ လူဝ်ႇဢဝ် 8 ႁႂ်ႈ။ ႁဝ်းလိူၵ်ႈၸႂ်ႉဢၼ်လီ ဢၼ်လီငႆႈၼႃႇ။ ပေႃးၸႂ်ႉဢၼ်လီၼႆၵေႃႈ သပၢႆးၸႂ် ၵႂႃႇတၢင်းလႂ်ၵေႃႈ လွတ်ႈၽေး။ ဢသၢၵ်ႈဢမ်ႇထိုင် 100 ဢႃႇယုဢမ်ႇထိုင် 1000 ၼႃႇ။ ၵူၺ်းၵႃႈ 3 ပီ ႁႂ်ႈပဵၼ်သထေးၼႃႇ ယုမ်ႇလုင်းသြႃႇလႃႈ။ ပေႃးသူၸဝ်ႈၸႂ်ႉမၢႆၽူင်းလီၼႆႉ 3 ပီပဵၼ်သထေး၊ 3 လိူၼ်ၵေႃႈ လိူမ်ႈလီၼႃႇ။ ထႅင်ႈ 3 လိူၼ်ၼႆႉ တင်ႈတႄႇ 3 လိူၼ်ၶိုၼ်ႈၵႂႃႇၼႆႉ လီၵူႈမဵဝ်း၊ ၵၢၼ်ငိုၼ်းလီ ၼႃႇ ၵၢၼ်ငိုၼ်းလီ ၵၢၼ်ငၢၼ်းလီ တၢင်းႁၵ်ႉလီ တူဝ်ၵျေႃႇၸႂ်ၵျေႃႇ ၼႃႇ တၢင်းလီၼၼ်ႉမီးမႃး ဢမဵဝ်းလီၼၼ်ႉပေႃႇမႃး။ ပေႃးဝႃႈတူဝ်ၼပ်ႉၼႆႉမီးႁႅင်းၼႆႉၼႃႇ တူဝ်ၼႆႉမီးႁႅင်း တူဝ်ၼပ်ႉၼႆႉမီးၽလင်းၼႃႇ။ သူတူၺ်းလႄႈ ၵူၼ်းတႆးႁဝ်းၼႆႉ ဝၼ်းတိတ်ႉၼႆႉ ဝၼ်းတၼင်းၼူၺ်ႇ ပဵၼ်ထၢတ်ႈၾႆးၼႃႇ၊ ဝၼ်းၸၼ်ၼႃႇ ဝၼ်းတၼင်းလႃႇ ပဵၼ်ထၢတ်ႈလိၼ်ၼႃႇ၊ ဝၼ်းဢင်းၵၢၼ်း ဝၼ်းဢႅင်ႇၵႃႇ ပဵၼ်ထၢတ်ႈလူမ်း၊ ဝၼ်းပုတ်ႉ ပုတ်ႉထႁူးၼႃႇ ပဵၼ်ထၢတ်ႈၼမ်ႉ၊ ဝၼ်းသဝ်ၼႃႇ ဝၼ်းၸၼေႇ ပဵၼ်ထၢတ်ႈၾႆးၼႃႇ။ သူၸဝ်ႈၸိၼ်းၸႃးတူၺ်းလူး ထၢတ်ႈမၼ်းၵေႃႈမိူၼ်ၵၼ်ႁႂ်ႈဝၼ်း။ ဝၼ်းၵျႃႇသပတေးၼႃႇ ဝၼ်းၽတ်း ဝၼ်းၽရိႁတ်ႉၼႃႇ ၽရိႁတ်ႉ ဝၼ်းၽတ်းၼႃႇ ပဵၼ်ထၢတ်ႈလိၼ်ၼႃႇ။ ဝၼ်းလႃးႁူၼႃႇ လႃးႁူ ဝၼ်းလႃးႁူၼႆႉၵေႃႈ ပုတ်ႉထႁူးဝၢႆးဝၼ်းၼႃႇ ၵေႃႈပဵၼ်ထၢတ်ႈၼမ်ႉၼႃႇ။ ဝၼ်းသုၵ်းၼႃႇ ဝၼ်းသွၵ်ႉၵျႃႇ ဝၼ်းသွၵ်ႉၵျႃႇၵေႃႈပဵၼ်ထၢတ်ႈၼမ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးတေၸႂ်ႉမႃးပဵၼ်မၢႆၽူင်းၼႆႉ ထၢတ်ႈသင်ဢေႃႈ မႅၼ်ႈတင်းႁဝ်းဢေႃႈ၊ တူဝ်လႂ်ဢေႃႈ မႅၼ်ႈတင်းႁဝ်းဢေႃႈၼႃႇ။ မႃးထၢမ် လုင်းသြႃႇၶဝ်ၵေႃႈႁဵၼ်းမႃးၼႆႉ လႆႈႁဵၼ်းမႃး လႆႈမေႃမႃး မိူဝ်ႈလုင်းသြႃႇတိုၵ်ႉမီးၸီးဝိတ်ႉသၢႆၸႂ်ယူႇၼႆႉၼႃႇ သူၸဝ်ႈထၢမ်လႆႈၵူႈဝၼ်းၼႃႇ ထၢမ်မႃးထၢမ်လႆႈၵူႈဝၼ်း။ ပေႃးၶႂ်ႈမႃးသိုဝ်ႉတီႈလုင်းသြႃႇ လုင်းသြႃႇၵေႃႈၶၢႆဢႃႈ။ လုင်းသြႃႇမီးၼမ်ၼႃႇ မီး 20,000 ပၢႆဢႃႈ သိုဝ်ႉမႃးဝႆႉ 20,000 ပၢႆဢႃႈ မႃးလိူၵ်ႈဢဝ်လႃႈၼႃႇ ၶႂ်ႈလႆႈၸိူင်ႉႁိုဝ်ၵေႃႈလိူၵ်ႈဢဝ်ၼႃႇ။ ၵမ်းၼႆႉ ပေႃးသူၶႂ်ႈၵႂႃႇသိုဝ်ႉၵူၺ်းၼႆၵေႃႈ ပေႃးတေၵႂႃႇသိုဝ်ႉၼႆၵေႃႈ ၵႂႃႇႁွတ်ႈတီႈလၢၼ်ႉမၼ်းၵႂႃႇလိူၵ်ႈတူၺ်း။ မိူၼ်ၸိူင်ႉၵႂႃႇတွင်ႇၵျီးၵေႃႈ လိူၵ်ႈတွင်ႇၵျီး၊ ၵႂႃႇယၢင်ႇၵုင်ႇၵေႃႈ လိူၵ်ႈယၢင်ႇၵုင်ႇၼႃႇ။ ထူဝ်းမႃးထၢမ် ပေႃးထူဝ်းမႃးထၢမ်ၼႆ သူၸဝ်ႈတေလႆႈၸႂ်ႉဢၼ်လီမၼ်းၼႃႇ။ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းမီးတေႃႇဢၼ်လီမၼ်းၼႃႇ။ ဝၢၼ်ႈၼွၵ်ႈၼႃးပၢင်ႇၼႆႉ မၼ်းမီးဢၼ်လီမၼ်း။ ပိူၼ်ႈၵႃႉၶၢႆမႃး ပိူၼ်ႈၵႃႉမႃးဢၼ်ပေႃးပေႃးမၼ်းၼႃႇ၊ မႃးၶၢႆၵေႃႈ မႃးၶၢႆပေႃးပေႃးမၼ်းၼႃႇ။ ၵူၼ်းၵႃႉလူဝ်ႇလႆႈဢမျၢတ်ႈမၼ်း၊ ၵူၼ်းၵႃႉမၼ်းဢမ်ႇႁူႉတေႃႇ ဢၼ်လႂ်လီဢမ်ႇလီ မၼ်းၵေႃႈဢမ်ႇႁူႉ။ သိုဝ်ႉမႃး 10 ၼႆၵေႃႈ မႃးဝၢင်းဝႆႉ၊ ပေႃးပိူၼ်ႈၶႂ်ႈသိုဝ်ႉၵေႃႈသိုဝ်ႉ၊ ပေႃးသိုဝ်ႉၵေႃႈ သိုဝ်ႉမႃးဝၢင်းဝႆႉထႅင်ႈၼႆ။ ၵူၼ်းၵႃႉၼႆႉ လူဝ်ႇလႆႈဢမျၢတ်ႈမၼ်းၵူၺ်း၊ ၶဝ်ဢမ်ႇႁူႉလူး လီႁိုဝ်ဢမ်ႇလီ ၶဝ်ဢမ်ႇႁူႉ၊ လီၵေႃႈၵႃႈၼၼ်ႉ ဢမ်ႇလီၵေႃႈၵႃႈၼၼ်ႉၼႃႇ ၶဝ်ဢမ်ႇႁူႉၼႃႇ။ ၵူၼ်းဢၼ်ႁူႉၼႆႉ ပဵၼ်ၵူၼ်းတီႈၵႂႃႇသွၼ်မႃး ၵႂႃႇႁဵၼ်းမႃးၼႆႉၼႃႇ။ မိူၼ်ၼင်ႇပပ်ႉလိၵ်ႈၼႆႉ လုင်းသြႃႇၼႆႉ လႆႈၵႂႃႇပဵၼ်မုၼ်ၸၢင်းတပႄး ၸဝ်ႈဝုၼ်းၸုမ်ႉမႃး 5 လိူၼ်ၼႃႇ။ ၸဝ်ႈဝုၼ်းၸုမ်ႉၼႆႉ ၵျၢင်ႉလီၵမ်လီၼႃႇ၊ လိၵ်ႈၼႆႉ မၼ်းယဵပ်ႇႁႂ်ႈမဵဝ်းၵူၺ်း။ လိၵ်ႈတႆးႁဝ်းၼႆႉ ပေႃးႁၼ်ၼႆ မၼ်းၵဵပ်းႁႂ်ႈတမ်းဝႆႉတီႈသုင်သုင်ဢႃႈ၊ မၼ်းယဵပ်ႇ မၼ်းၶၢမ်ႈၼႃႇ။ ၸဝ်ႈဝုၼ်းၸုမ်ႉၼႆႉဝႃႈ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ၊ လိၵ်ႈၼိုင်ႈတူဝ် တၢၼ်ႇၽြႃးၼိုင်ႈသူႇ၊ မၼ်းယဵပ်ႇ မၼ်းၶၢမ်ႈၶႃႈ။ လိၵ်ႈၼႆႉ ပေႃးပပ်ႉလိၵ်ႈၶျႃးဝႆႉၼႆ မၼ်းပႆ မၼ်းၵေႃႈၵဵပ်းဝႆႉသုင်သုင် ႁႂ်ႈၸင်ႇၵွႆႈပႆၵေႃႈ ၵျၢင်ႉလီၵမ်လီၼႃႇ။ လၢတ်ႈၵေႃႈလၢတ်ႈလီ ႁဵတ်းၵေႃႈႁဵတ်းလီၼႃႇ။ ၸင်ႇဝႃႈ လူဝ်ႇႁဵတ်းတၢင်းလီၼႃႇ။ ထၢမ်မႃးထႅင်ႈၵေႃႉ 094 038 00554။ ဢၼ်ၼႆႉတႄႉ မၼ်းမီးငိုၼ်း၊ ဢၼ်ၼႆႉမၼ်းမီးငိုၼ်း၊ မၼ်းမီးငိုၼ်းၼႃႇ။ ယႃႇပေၸႂ်ႉမၼ်းၼႃႇ။ 40 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ 00 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ။ မၼ်းလီၵႃႈၼႆႉ ဢဝ်ပႅတ်ႈႁႂ်ႈၼႃႇ။ မၼ်းပၼ်ဢၵျူဝ်းၼႃႇ။ မၼ်းမီးငိုၼ်း။ ပေႃးတေၸႂ်ႉမၢႆၽူင်းၼႆႉ ပိူၼ်ႈသိုဝ်ႉတူဝ်ဢၼ်မီးငိုၼ်းၼႃႇ။ တူဝ်ဢၼ်မီးငိုၼ်းၵေႃႈ 56 65၊ 28 82၊ 78 87၊ 46 64၊ 96 69၊ 36 63၊ 24 42။ ၸိူဝ်းၼႆႉ တူဝ်မီးငိုၼ်းၼႃႇ၊ တူဝ်မီးငိုၼ်း။ ၵူၼ်းႁဝ်းၼႆႉ ပေႃးႁဝ်းမီးသတိၼႃႇ ႁဝ်းမီးသတိ ပေႃးမီးသတိၵေႃႈမီးပိင်ႇၺႃႇ ဢၼ်လႂ်လႄႈၸွႆႈႁဝ်းဝႆးၶိုၼ်ႈၼႆၵေႃႈ ႁဝ်းလူဝ်ႇၸႂ်ႉဢၼ်ၼၼ်ႉၼႃႇ။ ဢၼ်လႂ်ၸႂ်ႉဝႆးၶိုၼ်ႈ ႁဝ်းလူဝ်ႇၸႂ်ႉဢၼ်ၼၼ်ႉ။ ၵူၼ်းၵူႈပွၵ်ႈၼႆႉ ပႆလိၼ် ပႆၶၢဝ်းတၢင်းဝၼ်းၼိုင်ႈၼေႃႈ ၶၢဝ်းတၢင်းဝၼ်းၼိုင်ႈ ပႆတင်းဝၼ်းဢႃႉ ၶၢဝ်းတၢင်းဝၼ်းၼႆႉ တင်ႈတႄႇမိူင်းလႅင်းတေႃႇလပ်းသိင်ႇၼႆႉ ပႆ ပႆၼႆႉ ၶၢဝ်းတၢင်းဝၼ်းၼိုင်ႈ။ တေႃႈလဵဝ်ၼႆႉ ၵူၼ်းၶၢၼ်ႉပႆတၢင်းၼႃႇ သမ်ႉႁဵတ်းၸိူင်ႉႁိုဝ် ႁဵတ်းသင်ႇၵႄႇမႃး ႁဵတ်းသင်ႇၵႄႇမႃး။ ၶီႇသင်ႇၵႄႇ ၶီႇသပိၼ်း ၶီႇၵႃး ၶဝ်ႁဵတ်းမႃး ဢမ်ႇလႆႈပႆဢႃႈ တေႃႈလဵဝ် ၼင်ႈလူင်းၵႂႃႇၵေႃႈ ႁွတ်ႈဢႃႈ ၼႃႈ။ ဝႆးၵေႃႈဝႆး ထိုင်ၵေႃႈၸဵဝ်းထိုင်။ ပေႃးယူႇၼႂ်းထိူၼ်ႇၵေႃႈ ၶီႇမႃႉ ၶီႇမႃႉ ၶီႇဝူဝ်း ၶီႇၸၢင်ႉ ၼႃႈ ပိူၼ်ႈၶီႇၵႂႃႇ ႁႂ်ႈၸဵဝ်းႁွတ်ႈ ဢမ်ႇလႆႈပႆဢႃႈ ၼႃႈ။ ၼၼ်ႉၼႃႇ ပိူၼ်ႈႁွင်ႉၵူၼ်းမီးပိင်ႇၺႃႇ။ ပေႃးတေဢဝ်လၢႆးၵဝ်ႇလၢႆးလဵဝ်တႄႉ ပႆ ပႆ ပႆၼႆႉ ပႆတင်းဝၼ်းဢႃႈ ပႆ 3 ဝၼ်း ၼင်ႇၵွႆႈႁွတ်ႈ။ မိူဝ်ႈလဵဝ်ၼႆႉ ၼင်ႈႁႂ်ႈၵႂႃႇၵႄႈ ၵႂႃႇတၢင်းလႂ်ၵေႃႈ ၼင်ႈၵႂႃႇၵႄႈ ၶီႇၵႃးၵႂႃႇ ၶီႇၵႃး ၶီႇလူတ်ႉ မၼ်းၵေႃႈႁွတ်ႈၵႂႃႇ ၼၼ်ႉၼႃႇ။ မိူၼ်ၼၼ်ဢေႃႈ မၢႆၽူင်းၼႆႉၵေႃႈ ပေႃးလီၼႆၼႆႉ ပေႃးသူၸဝ်ႈ တူၺ်းၵဵဝ်ႇၵိင်ႇဝႃႈ မိူဝ်ႈလႂ်တေပဵၼ်သထေးၼႃႇ လုင်းသြႃႇပေႇတၢင်ႇဝႃႈ ပီၼႆႉဢေႃႈ ပဵၼ်သထေး၊ ဢသၢၵ်ႈ 20 တေႃႇထိုင် 30 ဢေႃႈ ပဵၼ်သထေး၊ ဢသၢၵ်ႈ 30 တေႃႇ 50 ဢေႃႈ ပဵၼ်သထေးၼႆႉ၊ ဢသၢၵ်ႈ 40 တေႃႇ 60 ဢေႃႈ ပဵၼ်သထေးၼႆႉ။ သူဢမ်ႇလူဝ်ႇပႂ်ႉဢႃႈ၊ ဢမ်ႇလူဝ်ႇပႂ်ႉသလႃႇ။ သလႃႇၼၼ်ႉ ႁေႃးၸွမ်းၵျူဝ်ႇၵူၺ်း၊ သလႃႇၼၼ်ႉ ႁေႃးၸွမ်းၵျူဝ်ႇၵူၺ်း။ ၼွၵ်ႈသေၵျူဝ်ႇ ယင်းမီးၵၢမ်ႇ၊ ၵၢမ်ႇလီႁႃႉ ၵၢမ်ႇႁႃႉဢမ်ႇလီႁႃႉ လီႁႃႉဢမ်ႇလီ။ ပေႃးၵၢမ်ႇလီၵေႃႈ ပဵၼ်သထေး၊ ပေႃးၵၢမ်ႇဢမ်ႇလီၵေႃႈ ဢမ်ႇပဵၼ်။ ၵျူဝ်ႇၼၼ်ႉ လီလၢႆလၢႆၵူၺ်း၊ ပေႃးၵၢမ်ႇဢမ်ႇလီၵေႃႈ ဢမ်ႇပဵၼ်၊ ပေႃးၵၢမ်ႇလီၵေႃႈပဵၼ်။ ၵမ်းၼႆႉ ၵၢမ်ႇၼႆႉ ၵႂၢမ်းတႆးပွင်ႇဝႃႈသင်၊ ၵႂၢမ်းတႆးႁဝ်းပွင်ႇဝႃႈ ၼႃႈၵၢၼ်။ ၵႂၢမ်းတႆးႁဝ်းပွင်ႇဝႃႈ ၼႃႈၵၢၼ်ၼႃႇ။ ၵၢမ်ႇၼႆႉ ပွင်ႇဝႃႈ ၵၢၼ်ၼႃႇ။ ၵၢမ်ႇလီ မီးၵၢၼ်ငၢၼ်းလီ၊ ၵၢၼ်ငၢၼ်းလီ ပွင်ႇဝႃႈ ၵၢမ်ႇလီ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ပေႃးႁဝ်းပႂ်ႉၵျူဝ်ႇၼႆႉ ၵျူဝ်ႇၼႆႉမၼ်း ၵူၼ်းဢၼ်မဝ်းလဝ်ႈၸွမ်းတၢင်းၼၼ်ႉ ပေႃးၵႂႃႇတၵ်ႉတူၺ်း ၵျူဝ်ႇၶဝ်လီဢေႃႈ မၼ်းၵေႃႈ ၵူၺ်းၵႃႈ ၵၢၼ်မၼ်းဢမ်ႇႁဵတ်းၼႃႇ၊ မၼ်းဢမ်ႇႁဵတ်းၵၢၼ် မၼ်းၵေႃႈဢမ်ႇပဵၼ်သထေးလႄႈ။ ၵူၼ်းမဝ်းလဝ်ႈၸွမ်းတၢင်းၼၼ်ႉ ၵျူဝ်ႇလီလၢပ်ႈလီၵႄႈ၊ ၵူၺ်းၵႃႈ မၼ်းဢမ်ႇႁူႉသင်ၼႃႇ၊ မၼ်းဢမ်ႇမီးသတိပိင်ႇၺႃႇ၊ မၼ်းၵေႃႈလႆႈၵိၼ်လဝ်ႈႁႂ်ႈၵေႃႈမဝ်း၊ ၵိၼ်လဝ်ႈႁႂ်ႈၵေႃႈမဝ်း၊ မၼ်းဢမ်ႇႁဵတ်းၵၢၼ် မၼ်းဢမ်ႇႁဵတ်းငၢၼ်း၊ မၼ်းဢမ်ႇမေႃၶိုင် ဢမ်ႇမေႃပွင် မၼ်းၵေႃႈပူၼ်ႉၵႂႃႇ ပူၼ်ႉၵႂႃႇႁႂ်ႈၼၼ်ႉ။ ၵွပ်ႈပိူဝ်ႈၸိူင်ႉၼၼ်လႄႈ လူဝ်ႇလႆႈပဵၼ်ၵူၼ်းမီးပိင်ႇၺႃႇ၊ လူဝ်ႇလႆႈမီးသတိပိင်ႇၺႃႇ၊ လူဝ်ႇလႆႈပဵၼ်ၵူၼ်းမီးၼႃႈၵၢၼ်လီၼႃႇ။ ပေႃးလုင်းသြႃႇဝႃႈ သူၸဝ်ႈၸႂ်ႉမၢႆၽူင်းဢၼ်ၼႆႉလီဢေႃႈ၊ သူၸဝ်ႈၸႂ်ႉမၢႆၽူင်းၸိူဝ်းၼႆႉ ပဵၼ်သထေးၼႆ ပေႃးသူၸဝ်ႈႁဵတ်းၸွမ်း သူၸဝ်ႈၵေႃႈပဵၼ်သထေးတႄႉဢေႃႈ။ ပေႃးလုင်းသြႃႇၶဝ်ယူႇမိူင်းလူင် လုင်းသြႃႇၶဝ်ၵေႃႈႁဵၼ်းႁူႉမႃး ပိူၼ်ႈႁဵတ်းႁိုဝ်လႄႈ ပိူၼ်ႈပဵၼ်သထေး၊ ပိူၼ်ႈၸႂ်ႉၸိူင်ႉႁိုဝ်လႄႈ ပဵၼ်သထေးၼႃႇ။ မၢႆၽူင်းၼႆႉ ဢမ်ႇလူဝ်ႇၼမ်၊ ဢၼ်လဵဝ်ၵေႃႈပေႃးၼႃႇ။ ပေႃးၶႂ်ႈၸႂ်ႉၼမ်ၵေႃႈ ၸႂ်ႉသွင်ဢၼ်ၵေႃႈပေႃးၼႃႇ။ ၸႂ်ႉသွင်ဢၼ်ၵေႃႈပေႃး၊ ယႃႇပေၸႂ်ႉၼမ်။ ပေႃးၸႂ်ႉၼမ်ၼႆ မၼ်းၼမ်ၼႃႇ၊ မၼ်းမိူၼ်ၸိူင်ႉႁဝ်းမီးလုၵ်ႈၼွင်ႉ 10 ၼၼ်ႉၼႃႇ၊ လုၵ်ႈၼွင်ႉ 10။ ပေႃးလုၵ်ႈၼွင်ႉႁဝ်းၼၼ်ႉ ၵိၼ်လဝ်ႈၵူႈၵေႃႉ ၵူႈၵေႃႉ ႁဝ်းၵေႃႈမီးတပႄး မီးလုၵ်ႈၼွင်ႉတီႈၵိၼ်လဝ်ႈၶီႈလဝ်ႈၼမ်ၼမ်။ ပေႃးလုၵ်ႈၼွင်ႉႁဝ်းပဵၼ်ၵူၼ်းဝႆႈၽြႃးၵူႈၵေႃႉ ၵူႈၵေႃႉၵေႃႈ လုၵ်ႈၼွင်ႉႁဝ်းၵေႃႈပဵၼ်ၵႃႈ ၵုမ်ႇဝႆႈၽြႃး ၵုမ်ႇဝႆႈၽြႃးၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ တေဢဝ်လုၵ်ႈၼွင်ႉမႃးပဵၼ်ၵူၼ်းယူႇၸွမ်းၵေႃႈ လူဝ်ႇတူၺ်းဢၵျၢင်ႉမၼ်း။ ဢၵျၢင်ႉမၼ်းၵျိူၵ်ႈဝႆႈၽြႃးႁႃႉ၊ ဢၵျၢင်ႉမၼ်းၵျိူၵ်ႈၵိၼ်လဝ်ႈႁႃႉ၊ ဢၵျၢင်ႉမၼ်းၵျိူၵ်ႈလႄႇႁႃႉ၊ မၼ်းၸႂ်လီႁႃႉ မၼ်းၸႂ်ႁၢႆႉ ႁဝ်းၵေႃႈလူဝ်ႇႁူႉ။ မၢႆၽူင်းၵေႃႈမိူၼ်ၵၼ်ၼႃႇ။ မၢႆၽူင်းၼႆႉ မၢင်တူဝ်ၼႆႉလီၼႃႇ၊ တူဝ် 5 ၼႆႉလီၵျႃႉ၊ မီးသတိ မီးပိင်ႇၺႃႇၼႃႇ။ တူဝ် 6 ၼႆႉ ပွင်ႇဝႃႈ ၸႂ်ၵျေႃႇ ၸႂ်လီ မီးငိုၼ်းမီးၶမ်းၼႃႇ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၵူႈၵေႃႉ ၼႂ်းမၢႆၽူင်းၼႆႉ ပေႃးမီး 56 65 ၼႆႉ လီဝႃႈလီဢႃႉၼႃႇ၊ လီတႄႉလီဝႃႈ ၼၼ်ႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ် မၢႆၽူင်းၵေႃႈ လူဝ်ႇလိူၵ်ႈဢဝ်တူဝ်လီမႃးၸႂ်ႉဢႃႉၼႃႇ၊ လိူၵ်ႈဢဝ်တူဝ်လီမႃးၸႂ်ႉ။ ၵမ်းၼႆႉ ပေႃးႁဝ်းတေဢဝ်ၵူၼ်းယူႇၸွမ်းႁဝ်းၼႆၵေႃႈ ႁဝ်းလိူၵ်ႈၵူၼ်းၸႂ်လီ ဢၵျၢင်ႉလီ မီးပိင်ႇၺႃႇၼႃႇ၊ မီးပိင်ႇၺႃႇ မီးတၢင်းႁူႉ ၼႃႈၵၢၼ်ႁဝ်းၵေႃႈတေငၢႆႈၶိုၼ်ႈ၊ ၼႃႈၵၢၼ်ႁဝ်းတေငၢႆႈၶိုၼ်ႈ၊ ႁဝ်းတေပဵၼ်ၵူၼ်းတီႈၵျေႃႇ လႄႈၵေႃႈ မီးငိုၼ်းမီးၶမ်းၼမ်ၼႃႇ။ မၢႆၽူင်းၼႆႉ ပေႃးႁဝ်းလိူၵ်ႈဢဝ်တူဝ် 8 ၼမ်ၼမ်ၼႆႉ တူဝ် 8 ၼႆႉ ပေႃးၼမ်ပူၼ်ႉၼႃႇၵေႃႈ မၼ်းပဵၼ်ဢၼ် မၼ်းၸိုဝ်ႈသီၶၢဝ်ၼႃႇ၊ မၼ်းၸိုဝ်ႈသီၶၢဝ်၊ တူဝ် 8 ၼႆႉ မၼ်းၸိုဝ်ႈသီၶၢဝ်။ ပေႃးပဵၼ်သီၶၢဝ်ၼႆႉ ပွင်ႇဝႃႈ တူဝ် 5 တူဝ် 6 ၼႆႉ သီၶၢဝ်ၼႃႇ။ ပေႃးပဵၼ်တူဝ် 7 တူဝ် 1 ၼႆႉ ပဵၼ်သီလႅင် ပဵၼ်သီလႅင်။ ပေႃးၸိူင်ႉၼၼ်လႄႈ လူဝ်ႇလႆႈႁဵၼ်းႁူႉ။ ႁဝ်းႁဵၼ်းႁူႉဢဝ်ၼႆႉ ႁဝ်းဢဝ်မႃးၸႂ်ႉ မၼ်းမႃးၸွႆႈႁဝ်း။ မၼ်းမိူၼ်ၸိူင်ႉႁဝ်းၵႂႃႇသိုဝ်ႉၵႃးမႃးၼၼ်ႉ ပေႃးႁဝ်းမီးၵႃးၼႆ ၵႂႃႇတၢင်းလႂ်ၵေႃႈဝႆး ၵႂႃႇၵေႃႈၸဵဝ်းႁွတ်ႈ မႃးၵေႃႈၸဵဝ်းႁွတ်ႈၼႃႇ ပေႃးႁဝ်းမီးၵႃး။ ပေႃးႁဝ်းမီးလူတ်ႉၶိူင်ႈ ၵႂႃႇတၢင်းလႂ်ၵေႃႈဝႆး မႃးတၢင်းလႂ်ၵေႃႈဝႆး ပဵၼ်ၸိူင်ႉၼၼ် မီးဢၼ်ၸွႆႈ။ မၢႆၽူင်းလီၵေႃႈ မိူၼ်ၼၼ်ၼႃႇ မိူၼ်ႁဝ်းမီးတူဝ်ၸွႆႈၼၼ်ႉၼႃႇ။ ပေႃးမီးမၢႆၽူင်းလီၵေႃႈ လၢတ်ႈတေႃႇပိူၼ်ႈၵေႃႈ ပိူၼ်ႈၵေႃႈမႃးပၼ်ႁဝ်းငိုၼ်း ၵေႃႈမၢႆၽူင်းႁဝ်းလီၼေႃႈ။ ပဵၼ်ႁိုဝ်ၽွင်ႈၶႃႈ။ 094 842 3176။ ဢၼ်ၼႆႉ ဢဝ် 8 ၵမ်းလဵဝ်လႃႈၼႃႇ၊ ဢဝ် 8 ၵမ်းလဵဝ် ယႃႇပေၸႂ်ႉ။ 76 67 ၼႆႉ လီၵူဝ်ၼႃႇ၊ ပိူၼ်ႈဝႃႈ မူၺ်ႉလူင်ဢႃႈ။ ဢမ်ႇတၼ်းတၢႆၵေႃႈတၢႆ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ၽၢတ်ႇၵၼ်ၵေႃႈတီႈ ယူႇၵၼ်ၵေႃႈတၢင်း၊ ယူႇၸွမ်းၵၼ်ၵေႃႈဢမ်ႇလႆႈ။ ၵၢၼ်မၢၵ်ႈမီးၵေႃႈ ၶိုၼ်းလူႉၶိုၼ်းလႅဝ်ၼႃႇ။ 16 76 67 ၼႆႉ မၼ်းလီ၊ 31 13 ၼႆႉ မၼ်းမီးလၢပ်ႈၼႃႇ၊ မၼ်းမီးလၢပ်ႈ။ တေႃးသယႂ်ႇ ၸႂ်ပိတ်းၸႂ်ၵျၢမ်း မၼ်းမီးလၢပ်ႈၼႃႇ။ 31 13 ၵေႃႈဢမ်ႇလီ။ 48 84 ၼႆႉ ပဵၼ်ယေႃးၵႃႇ ႁူင်းၶဝ်ႈၸဵပ်း တွင်ႉၸဵပ်း သႆႈၸဵပ်းၼႃႇ၊ မၼ်းလီ။ ဢဝ် 8 ႁႂ်ႈၼႃႇ။ မႂ်ႇသုင်ၶႃႈ လုင်းသလႃႇ။ 094 4702 771။ ဢၼ်ၼႆႉ မၼ်းမီးငိုၼ်းၶႃႈ၊ မၼ်းမီးငိုၼ်း၊ ယႃႇပေၸႂ်ႉ၊ မၼ်းမီးငိုၼ်း မၼ်းလီ။ ၸႂ်ႉ 3 ပီ ၸႂ်ႉ 6 ပီၵေႃႈ မၼ်းမီးငိုၼ်းလႆႈၼႃႇ။ ပေႃးဝႃႈ 70 07 ၼႆႉ ပဵၼ်ယေႃးၵႃႇ ၵူၼ်ႉၵူၼ်ႉၶိုၼ်ႈၶိုၼ်ႈ ပဵၼ်ၶႅင် ၼဵတ်းၼဵတ်းၼႃၼႃ ပဵၼ်တၢႆၽၢၵ်ႇ။ 02 20 ၼႆႉ ငိုၼ်းႁူဝ်ႈၼႃႇ ၽၢၼ်ငိုၼ်း။ 27 72 ၵေႃႈ ၽၢၼ်ငိုၼ်း။ ဢဝ်ၼႆႉ မၼ်းလီ မၼ်းလီလႃးလႃးၶႃႈ။ ဢဝ် 8 ႁႂ်ႈၼေႃႈ။ မိူဝ်ႈၼႆႉ ဝၼ်းလိူၼ်မူၼ်း ဢုပ်ႇၵၼ်ဝႆႉၼမ်ၼမ်ၼႃႇ။ ပေႃးပီႈၼွင်ႉတၼ်းထွမ်ႇၵေႃႈထွမ်ႇ၊ ပေႃးဢမ်ႇတၼ်းထွမ်ႇၵေႃႈ ထွမ်ႇမိူဝ်ႈလႂ်ၵေႃႈလႆႈၼႃႇ။ လုင်းသြႃႇၵေႃႈ မိူဝ်ႈၼႆႉပဵၼ်ဝၼ်းလိူၼ် 6 မူၼ်း ၵေႃႈဢွၵ်ႇမႃးဢုပ်ႇမႃးလၢတ်ႈ ၶၢဝ်းယၢမ်းႁိုင်ၼႃႇ။ မိူဝ်ႈလဵဝ်ၼႆႉမၼ်း မၢင်ပွၵ်ႈၵၢင်ၶမ်ႈၼႆႉ မၼ်းတၼ်း ႁဵတ်းၵၢၼ် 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 ပေႃးထိုင်တၼ်းၵေႃႈ သမ်ႉပေႃးမီး 10 မူင်းဢႃႉၼႃႇ။ ၸႂ်ထိုင်ပီႈၼွင်ႉႁဝ်းၶဝ် ၵူႈၶိုၼ်း ၵူႈၶိုၼ်းဢႃႉ ၸႂ်ထိုင် ပေႃး 9 မူင်း ၵေႃႈ ၵၢၼ်သုၼ်ႇတူဝ်ၼမ် ၵေႃႈလႆႈဢမ်ႇတၼ်း။ မိူဝ်ႈလဵဝ်ၼႆႉ ၵၢင်ဝၼ်း ယၢမ်းတေႃႈလဵဝ်ၼႆႉ မၼ်းပဵၼ်ဝၼ်းဢႃးတိတ်ႉၼႃႇ ဝၼ်းဢႃးတိတ်ႉ လိူၼ် 6 မူၼ်း တၼ်းၼႆႉ တေႃႈလဵဝ်ၼႆႉ ဢွၵ်ႇမႃးလၢတ်ႈတေႃႇၵၼ်ၼႃႇ။ ပီႈၼွင်ႉၶဝ် မႃးသိုဝ်ႉမၢႆၽူင်းၼႃႇ လႄႈၵေႃႈ မႃးသိုဝ်ႉတေႃႇငိုၼ်းတေႃႇၶမ်း မႃးသိုဝ်ႉၸဝ်ႈပႃႈငိုၼ်းၸဝ်ႈပႃႈၶမ်းၼေႃႈ။ ပီႈၼွင်ႉၶဝ် မႃးသိုဝ်ႉ ဢၼ်ၼႆႉ မီးလၢႆတူဝ်ၵူၺ်းၼႃႇ။ မီး ႁူၵ်းတူဝ်ၵူၺ်းၼႃႇၼႆႉ မၼ်းႁၢႆၵႂႃႇယဝ်ႉလႃႈ။ ယူႇလႂ်ၵေႃႈပဵၼ်တႆး ယိၼ်းၸူမ်းယဝ်ႉၶႃႈ။ ယွၼ်းထၢမ်ထႅင်ႈ ယွၼ်းထၢမ်ထႅင်ႈ။ ဢၼ်ၼႆႉၵေႃႈ ၼိုင်ႈ ၶႅၼ်းလီၶႃႈ၊ ဢၼ်ၼႆႉ ၶႅၼ်းလီၶႃႈ၊ ဢၼ်ၼႆႉၵေႃႈ လီၵူဝ်ၶႃႈ။ 065 7756 720။ ဢၼ်ၼႆႉၼႆႉ 6776 ၼႆႉ ဢမ်ႇတၼ်းတၢႆၵေႃႈတၢႆၼႃႇ၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈၺႃးၽေး၊ ၽူဝ်မေးဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ်၊ ယူႇၵၼ်ၵေႃႉတီႈၵေႃႉတၢင်းၼႃႇ။ 20 ၼႆႉ ငိုၼ်းႁူဝ်ႈၼႃႇ၊ ၺႃးပိူၼ်ႈၸင်းႁဝ်း 20 ၼႆႉ ပိူၼ်ႈၸင်းႁဝ်း ပိူၼ်ႈႁၵ်ႉႁဝ်းၼႃႇ 20 ၼႃႇ။ 097 263 6797 ၼႃႇ။ ဢၼ်ၼႆႉၵေႃႈ မၼ်းလီ၊ 7227 ၼႆႉ မၼ်းမီးငိုၼ်း၊ 6776 ၼႆႉ မူၺ်ႉလူင်ၼႃႇ။ ဢၼ်ၼႆႉၵေႃႈ ဢမ်ႇလီ။ ၸူမ်းယဝ်ႉၶႃႈ လုင်းသလႃႇ။ 083 957 168 ၼႆႉ သထေးၼႆႉ၊ 1 ပွင်ႇဝႃႈ ပဵၼ်ထီႉၼိုင်ႈ၊ 6 ပွင်ႇဝႃႈ ငၢႆႈ၊ 8 ပွင်ႇဝႃႈ သထေးၼႃႇ။ 168 ၼႆႉ ငၢႆႈ ပဵၼ်သထေးငၢႆႈဢႃႉၼႃႇ။ 168။ 099 1166960။ ႁဝ်း မၼ်းမီးသုၼ်တၢင်းပၢႆၼႆႉ သုၼ်တၢင်းပၢႆၼႆႉ 60 ၼႆႉ ဢမ်ႇလီၼႃႇ။ ပေႃးၵူၼ်းၸၢႆးၸႂ်ႉၼႆႉ မႄႈယိင်းၸင်းသုတ်းဢႃႈ 60 ၼႆႉ ဢမ်ႇလီ ဢဝ်ပႅတ်ႈႁႂ်ႈၼႃႇ။ 0628828385။ ၸႂ်ႉလႆႈယူႇၼႃႇ ၸႂ်ႉလႆႈ။ 0617938581။ ဢမ်ႇလီ 81 18 ၼႆႉ ဢမ်ႇလီ။ 18 81 ၼႆႉ ၺႃးပႅတ်ႉၺႃးလႅၼ် ၺႃးပိူၼ်ႈပႅတ်ႉ ၺႃးပိူၼ်ႈလႅၼ်။ 18 81 ၼႆႉ ဢမ်ႇလီ။ 0940380554 ဢၼ်ၼႆႉ ဢမ်ႇလီ။ မိူဝ်ႈၵႆႈထၢမ်ၵမ်းဝႃႈ 40 ၵေႃႈဢမ်ႇလီ၊ 03 ၵေႃႈဢမ်ႇလီ၊ 80 ၵေႃႈဢမ်ႇလီ၊ 00 ၵေႃႈဢမ်ႇလီ၊ 05 ၵေႃႈဢမ်ႇလီ။ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈၼႃႇ။ ငိုၼ်းၵေႃႈဢမ်ႇမီး ယေႃးၵႃႇၵေႃႈၼမ် ၼႃႇ လၢတ်ႈသင်ၵေႃႈ ပိူၼ်ႈဢမ်ႇဢဝ် ၼႃႇ။ 065760014။ မၼ်းလီ မၼ်းလီၶႃႈ။ 76 67 ၼႆႉ ဢမ်ႇတၼ်းလူႉၵေႃႈလူႉ ဢမ်ႇတၼ်းသုမ်းၵေႃႈသုမ်း ဢမ်ႇတၼ်းပဵၼ်ၵေႃႈပဵၼ် ဢမ်ႇတၼ်းတၢႆၵေႃႈတၢႆ။ ပိူၼ်ႈဝႃႈ မူၺ်ႉလူင်ဢႃႈ 76 ၼႆႉ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈပႅတ်ႈၵၼ် ၽၢတ်ႇၵၼ် ယူႇၵေႃႉတီႈၵေႃႉတၢင်းၼႃႇ။ 76 67 ၼႆႉ မၼ်းလီ။ ၵမ်းၼႆႉ 10 01 ၼႆႉ ပဵၼ်မၢႆၵဵၼ်ၼႃႇ ႁူဝ်ၶႆႈၽၢႆႇလဵဝ် ႁူဝ်ၶႆႈၽၢႆႇလဵဝ် 10 01။ ၵမ်းၼႆႉ 00 ၼႆႉၵေႃႈဢမ်ႇလီ 01 ၼႆႉ သၢႆတႃလူႉ ငိုၼ်းႁူဝ်ႈ ပဵၼ်ႁူဝ်ၶႆႈၽၢႆႇလဵဝ်။ ဢၼ်ၼႆႉ ဢမ်ႇလီၶႃႈ ဢဝ်ပႅတ်ႈႁႂ်ႈလႃႈၼႃႇ ဢဝ်ပႅတ်ႈႁႂ်ႈ။ 0823612606။ ဢၼ်ၼႆႉ ဢမ်ႇလီၶႃႈ။ 60 ၵေႃႈဢမ်ႇလီ 06 ၵေႃႈဢမ်ႇလီ ၼႃႇ ဢဝ်ပႅတ်ႈႁႂ်ႈၼႃႇ။ ဢၼ်ၼႆႉ မၼ်းလီ ပေႃးမီးသုၼ်ၼႆႉၼႃႇ ယေႃးၵႃႇၼမ်ၼႃႇ။ 06 60 ၼႆႉ ပဵၼ်ယေႃးၵႃႇၼမ်ၼႃႇၼေႃႈ။ ငိုၼ်းၵေႃႈႁူဝ်ႈ ဢမ်ႇၼၢတ်ႈၵေႃႈဢမ်ႇမီး တၢင်းႁၵ်ႉၵေႃႈဢမ်ႇလီ ၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။ မႂ်ႇသုင်ၶႃႈ။ ဢေႃႈၶႃႈ။ ၵမ်းၼႆႉ လႆႈမၢႆၽူင်းလီဢႃႈ ၵမ်းၼႆႉၼေႃႈ။ ဢေႃႈ မၼ်းထုၵ်ႇႁူၺ်ၼႃႇ။ ႁႂ်ႈထုၵ်ႇႁူၺ်ၼမ်ၼမ်ၶႃႈ။ ဢေႃႈ ၸူမ်းၶႃႈ။ ႁႂ်ႈပဵၼ်ၵူၼ်းရူၺ်း။ ရူၺ်းရူၺ်း ရူၺ်းရူၺ်း ရူၺ်းရူၺ်းၵၼ်ၼႆႉၶႃႈ။ မႂ်ႇသုင်ၶႃႈ။ ၶႃႈ။ မႃးယဝ်ႉၼေႃႈ။ ပိုတ်ႇၽတ်ႉလူမ်း ဢဝ်ၽတ်ႉလူမ်းၵၢင်ပုၼ်ႉၼႆႉ။ ၵေႃႈၼင်ႈတႆႈ ၼင်ႈတႆႈ။ ဢေႃႈၶႃႈ ယိၼ်းလီၶႃႈ ၸူမ်းၶႃႈ။ ဢေႃႈ လႆႈမႃးမႂ်ႇၶႃႈ။ ၶႃႈ မႂ်ႇသုင်ၶႃႈ။ ၶႃႈ ၶႃႈ လဵဝ်တူၺ်း တီႈပိူၼ်ႈၶၢႆ ဢေႃႈ ၶွင်ၵိၼ် ၶွင်ၵိၼ်တႆး။ ဢေႃႈၶႃႈ။ ဢေႃႈ။ ပီႈၼွင်ႉမႃးသိုဝ်ႉမၢႆၽူင်းၼေႃႈ လႄႈၵေႃႈ ဢၼ်ၼႆႉၵေႃႈ 082 ၼေႃႈ 082 361 12606။ ဢၼ်ၼႆႉဢမ်ႇလီ 12 ၵေႃႈဢမ်ႇလီ 60 ၵေႃႈဢမ်ႇလီ 06 ၵေႃႈဢမ်ႇလီ။ ထႅင်ႈဢၼ်ႁမ်ႉ 099 ၼေႃႈ 101 18630 ဢၼ်ၼႆႉဢမ်ႇလီ 10 ၵေႃႈဢမ်ႇလီ 01 ၵေႃႈဢမ်ႇလီ 18 ၵေႃႈဢမ်ႇလီ 30 ၵေႃႈဢမ်ႇလီၼေႃႈ။ ဢၼ်ၼႆႉၵေႃႈ သိုဝ်ႉမႂ်ႇၼႃႇ ၵေႃႈႁႃမႂ်ႇၶႃႈၼေႃႈ ႁႃမႂ်ႇၶႃႈ ဢမ်ႇလီၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ ယိၼ်းၸူမ်းတႄႉတႄႉၶႃႈ လုင်းသြႃႇ။ ၼႆၶႃႈ ပီႈၼွင်ႉတႆးၵေးသီး ပီႈၼွင်ႉတႆးၵေးသီးၼႃႇ။ မႂ်ႇသုင်ၶႃႈ လုင်းသြႃႇ ပီႈၼွင်ႉတႆးပၢင်လူင်ၼႃႇ။ မႂ်ႇသုင်ၶႃႈ လုင်းသြႃႇ ပီႈၼွင်ႉတႆးတၢင်ႉယၢၼ်းၼႃႇ။ ပီႈၼွင်ႉတႆးၵေႃႉဝၢၼ်ႈၵေႃႉမိူင်း။ ၸဝ်ႈၵေႃးဝိ ၸဝ်ႈၵေႃးဝိ ယူႇမိူင်းလႂ် ၸဝ်ႈၵေႃးဝိႁဝ်းၼႆႉ ယူႇမိူင်းလႂ် ၸဝ်ႈၵေႃးဝိ ၸဝ်ႈၵေႃးဝိၼႃႇ ၶမ်းၼွင်ႉ ၼၢင်းၶမ်းၼွင်ႉ မေႃႁွင်ႉၵႂၢမ်းၼႃႇ 086376799 ၼႃႇ။ ဢလူဝ်းလူဝ်း ဢၼ်ၼႆႉ ဢဝ် 8 ၵမ်းလဵဝ်ဢႃႉ ယႃႇပေၸႂ်ႉ 799 ၼႆႉ 799 ၼႆႉ မိူၼ်ႁိုဝ်ဝႃႈ မိူၼ်ႁဝ်းႁုင်ၽၵ်း မၼ်းဢမ်ႇလႆႈသႂ်ႇၵိူဝ်ၼႃႇ။ ၽၵ်းၼႆႉ ပေႃးဢမ်ႇသႂ်ႇၵိူဝ်ၼႆႉ မၼ်းဢမ်ႇဝၢၼ်။ ၵူၼ်းမီး 799 ၼႆႉ လၢတ်ႈသင်ၵေႃႈ မၼ်းမီးဢရသ လၢတ်ႈသင်ၵေႃႈ မီးဢရသ။ 799 997 979 ၸိူဝ်းၼႆႉ လၢတ်ႈသင်ၵေႃႈ မီးဢရသ ပိူၼ်ႈၸႂ်ၸပ်း ၸႂ်ပႅၼ်းမၼ်း တီႈဢၢမ်းၵႄႈ ပိူၼ်ႈၸႂ်ၸပ်း ပိူၼ်ႈၸႂ်ပႅၼ်းမၼ်း။ 6776 ဢၼ်ၼႆႉၵေႃႈ မူၺ်ႉလူင်ၼႃႇ။ 3773 ဢၼ်ၼႆႉ ၺႃးၵႃးၽႃႇ လူတ်ႉၽႃႇၼႃႇ လီ။ 0815688572 81 ၵေႃႈဢမ်ႇလီ 18 ၵေႃႈဢမ်ႇလီ 1881 ၼႆႉ ၺႃးပႅတ်ႉၺႃးလႅၼ်ၼႃႇ။ 2772 ၼႆႉသမ်ႉ ၽၢၼ်ငိုၼ်း ဢမ်ႇလီၶႃႈ။ ၸၢႆးသိူဝ်ၼုမ်ႇ ၸၢႆးသိူဝ်ၼုမ်ႇ ၼႆႉၵေႃႈ ၸိုဝ်ႈၶႅမ်ႉၼၼ်ႉၼႃႇ ၸၢႆးသိူဝ်ၼုမ်ႇ ၸၢႆးသိူဝ်ၼုမ်ႇ ၸၢႆးသိူဝ်လမ် ၸၢႆးသိူဝ်လႅင် ၸၢႆးသိူဝ်ငၢၼ် ၸၢႆးသိူဝ်ႁၢၼ် ၸၢႆးသိူဝ်လၢႆး ဢူဝ်ႈ ၶႅမ်ႉၼႃႇ ၸိုဝ်ႈၵႄႇၼႃႇ။ တႆးႁဝ်းၼႆႉ ႁတ်းႁၢၼ်မိူၼ်သိူဝ်ဝႃႈ ပၢၼ်ၸဝ်ႈၾႃႉၼႆႉ ပေႃးၶိုၼ်ႈပဵၼ်ၶုၼ်ၼႆႉ ပဵၼ်ႁွင်ႉသိူဝ်တီႈလဵဝ် သိူဝ်ႁူမ်ႇမိူင်း သိူဝ်ငမ်းမိူင်း သိူဝ်ၵိၼ်မိူင်း ဢၼ်ၼႆႉ 0620467433 ၼႃႇ ဢၼ်ၼႆႉမၼ်းလီ ဢဝ် 8 ႁႂ်ႈလႃႈ 20 ၵေႃႈဢမ်ႇလီ 04 ၵေႃႈဢမ်ႇလီ 67 ၵေႃႈဢမ်ႇလီ 43 ၵေႃႈဢမ်ႇလီ ဢၼ်ၼႆႉ 8 ႁႂ်ႈၼႃႇ။ ၸၢႆးသိူဝ်ၼုမ်ႇၵေႃႈ ႁႃမႂ်ႇၼႃႇ။ ၸၢႆးသိူဝ်ၼုမ်ႇၼႆႉ ပေႃးပဵၼ်သိူဝ်ၼႆႉ လူဝ်ႇလႆႈမီးဢမ်းၼၢတ်ႈၼႃႇ ဢမ်းၼၢတ်ႈပႃႇရမီႇ မီးငိုၼ်းမီးၶမ်း။ ၸၢႆးသိူဝ်ၼုမ်ႇၵေႃႈ သိုဝ်ႉ 878 ၼႃႇ 878။ ၵူၼ်းၸၢႆးၼႆႉ ပေႃးမီး 878 ၼႆႉ လၢတ်ႈသင်ၵေႃႈ ပိူၼ်ႈယုမ်ႇႁဝ်း မီးဢမ်းၼၢတ်ႈၼႃႇ မီးဢမ်းၼၢတ်ႈ မီးပႃႇရမီႇ မီးဢမ်းၼၢတ်ႈ ပဵၼ်ပေႃႈလဵင်ႉပိူၼ်ႈ ပဵၼ်ႁူဝ်ၼႃႈပိူၼ်ႈ ပဵၼ်ၵူၼ်းမီးငိုၼ်း ပဵၼ်ၵူၼ်းမီးဢမ်းၼၢတ်ႈ။ ၵူၼ်းၸၢႆးၼႆႉ လူဝ်ႇသိုဝ်ႉၵူႈၵေႃႉ 7887 ၼႆႉ လူဝ်ႇမီး ၵူၼ်းၸၢႆးၼႆႉ 7887 ထႅင်ႈတၢမ်းၵၼ်ၼႃႇ။ တူဝ် 7 တင်း 8 တူဝ် 8 တင်း 7 ထႅင်ႈတိတ်းၵၼ်။ မၼ်းမီးဢပုမ်ႇဝႃႈ မိူဝ်ႈၵူႈပွၵ်ႈၼႆႉ ၶဝ်ပဵၼ်တႆးၵေႃႉလီၵၼ်ဝႃႈ 78 7 ၼႆႉ ပွင်ႇဝႃႈ ၼၵႃးၼႃႇ၊ 8 ၼႆႉ ပွင်ႇဝႃႈ ၽီလူးၼႃႇ၊ ၶဝ်ပဵၼ်တႆးၵေႃႉလီၵၼ်။ မႂ်ႇသုင်ၶႃႈ လုင်းသရႃႇ ႁဝ်းၶႃႈ ပေႃးပဵၼ်လုၵ်ႈၽွၼ်းဢႅင်ႇၵႃႇ တေၸႂ်ႉမၢႆဢီႈသင်ၶႃႈ။ ၽွၼ်းဢႅင်ႇၵႃႇၼႆႉႁႃႉ 5665 5665 356 365 635 635 635 536 ၼႃႇ ၽွၼ်းဢႅင်ႇၵႃႇ လီၵႄႈၼႃႇ လီတႄႉတႄႉၼႃႇ။ ၸူမ်းတႄႉၶႃႈ လုင်းသရႃႇ ၸူမ်းတႄႉၶႃႈ ၸူမ်းတႄႉယဝ်ႉၶႃႈ ပေႃႈသရႃႇၼေႃႈ။ ပေႃႈသရႃႇၼႆႉ မီးၵေႃႉလဵဝ် မဵတ်ႉတႃႇပၼ်သူ တင်းၵမ်ႇၽႃႇ ႁႂ်ႈသူပဵၼ်သထေးလူင်ၼႃႇ၊ ႁႂ်ႈသူပဵၼ်သထေးလူင်၊ ႁႂ်ႈပဵၼ်သထေးလူင် ပိူၼ်ႈႁွင်ႉဝႃႈ မႁႃႇဢမ်းၼၢတ်ႈ ပၢႆးမၢၵ်ႈမီးၼႃႇ၊ မႁႃႇဢမ်းၼၢတ်ႈ ပၢႆးမၢၵ်ႈမီး။ ၵူၼ်းႁဝ်းၼႆႉ လူဝ်ႇမီးပိင်ႇၺႃႇ၊ လူဝ်ႇမီးသတိ၊ လူဝ်ႇမီးတၢင်းၵႆႉ၊ လူဝ်ႇမီးတၢင်းပႃႇရမီႇ၊ လူဝ်ႇမီးတၢင်းဢမ်းၼၢတ်ႈ။ ပေႃးၶႂ်ႈမီးပိင်ႇၺႃႇၼႆႉ 145 154 1415 လူဝ်ႇလႆႈမီးဝႆႉၼႂ်းဝိူဝ်း ၼႂ်းမၢႆၽူင်းၼႆႉ ၼႆႉမီးပိင်ႇၺႃႇ။ ပေႃးၶႂ်ႈမီးဢမ်းၼၢတ်ႈ မီးပႃႇရမီႇၼႆႉ 7887 ၼႃႇ။ မီးဢမ်းၼၢတ်ႈ မီးပႃႇရမီႇ မီးပိင်ႇၺႃႇ မီးဢမ်းၼၢတ်ႈ မီးပႃႇရမီႇ ၵူၼ်းၵေႃႉၼၼ်ႉၼႆႉ လီၵူႈမဵဝ်းဢႃႉ ၼႃႇ လီၵူႈမဵဝ်း။ 789 145 ၼႃႇ 789 154။ ပေႃးသူၸဝ်ႈၸႂ်ႉၸိူင်ႉၼႆၼႆႉ ဢႃႇမၶၢမ်ႇ သူၸဝ်ႈတေလႆႈပဵၼ်ၽူႈၼမ်း ပဵၼ်ၵူၼ်းလူင် ပဵၼ်သထေးတႄႉတႄႉ ၼႃႇ ႁႃသိုဝ်ႉႁႂ်ႈလႆႈၼႃႇ။ ႁၵ်ႉၵၼ်မၼ်ႈၵိုမ်း ႁၵ်ႉၵၼ်မၼ်ႈၵိုမ်း။ မိူဝ်ႈၼႆႉလႆႈၼမ်ယဝ်ႉၼႃႇ လႆႈၶွင်လီၼမ်ယဝ်ႉ ယွၼ်းလိုဝ်ႈၵၼ်ၼႆႉၵွၼ်ႇ မိူဝ်ႈၽုၵ်ႈၼႃႇ ၶၢဝ်းယၢမ်းၼႃႈ ႁူပ်ႉၵၼ်ထႅင်ႈ လုင်းသြႃႇမိူင်းလီ ယူႇတီႈၵဵင်းမႆႇ မၢႆၸၢၵ်ႈလၢတ်ႈ သုၼ်ႇတူဝ်လုင်းသြႃႇၼႆႉ 098 789 3568 ၼႃႇ 098 789 3568 ၼႃႇ 098 789 3568။ ဢၼ်ၼႆႉ မၢႆၸၢၵ်ႈလၢတ်ႈသုၼ်ႇတူဝ် ပေႃးၽႂ်မီးသင်ၵေႃႈ ထူဝ်းမႃးထၢမ်လႆႈၼႃႇ ပေႃးၽႂ်ၶႂ်ႈႁူႉသင်ၵေႃႈ ထူဝ်းမႃးထၢမ်လႆႈၼႃႇ ၵွပ်ႈပိူဝ်ႈဝႃႈ ႁဝ်းၶႃႈၵေႃႉလဵဝ် ယူႇတီႈၵဵင်းမႆႇ မီးမဵတ်ႉတႃႇ ႁၵ်ႉၶိူဝ်းတႆး ႁၵ်ႉၸိူဝ်ႉၸၢတ်ႈတႆး ႁၵ်ႉမိူင်းတႆး ႁၵ်ႉၽႅၼ်ႇလိၼ်တႆး ႁၵ်ႉလိၵ်ႈလၢႆးတႆး ႁၵ်ႉၵူၼ်းမိူင်းတႆးၵူႈၵေႃႉ ႁၵ်ႉၸိူဝ်ႉၸၢတ်ႈတႆးတင်းလၢႆ။ ၵွပ်ႈပိူဝ်ႈၸိူင်ႉၼၼ် မီးတၢင်းႁူႉၵေႃႈ ၼႅတ်ႈမႃးလၢတ်ႈ ၼႅတ်ႈမႃးဢုပ်ႇ ၼႅတ်ႈမႃးလၢတ်ႈပၼ်သူၸဝ်ႈ ႁႂ်ႈသူၸဝ်ႈလႆႈၸႂ်ႉပဵၼ်ၽွၼ်းလီ။ ၵူၼ်းႁဝ်းၼႆႉ မီးၵႃႈၶၼ် မိူဝ်ႈမၼ်းပႆႇတၢႆၵူၺ်း။ ပေႃးတၢႆၵႂႃႇၵေႃႈ ပိူၼ်ႈဢဝ်ၽဝ်ပႅတ်ႈဢႃႉ ပိူၼ်ႈဢဝ်ၽင်လိၼ်ပႅတ်ႈဢႃႉၼႃႇ မၼ်းၸႂ်ႉဢမ်ႇလႆႈဢႃႉၼႃႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ မိူဝ်ႈတိုၵ်ႉမီးလူမ်း ထၢတ်ႈၼမ်ႉ ထၢတ်ႈလိၼ် ထၢတ်ႈလူမ်း ထၢတ်ႈၾႆး မိူဝ်ႈသီႇထၢတ်ႈၼႆႉ တိုၵ်ႉႁဵတ်းၵၢၼ်ယူႇၼႆႉ လၢတ်ႈၵႂၢမ်းလႆႈ ႁဵတ်းၵၢၼ်လႆႈ ၵေႃႈမီးၵႃႈၶၼ်။ မိူဝ်ႈမီးၵႃႈၶၼ်ၼႆႉ ႁဝ်းလူဝ်ႇႁဵတ်းဢၵျူဝ်းတႃႇၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း၊ ႁဝ်းလူဝ်ႇႁဵတ်းတႃႇၽွၼ်းလီၸိူဝ်ႉၸၢတ်ႈဝၢၼ်ႈမိူင်းႁဝ်း။ ၵွၵ်းႁူဝ်ၼိုင်ႈလုၵ်ႈၼႆႉ လူဝ်ႇလႆႈမီးပိင်ႇၺႃႇၼိုင်ႈဢၼ်။ ပေႃးဝႃႈၵွၵ်းႁူဝ်ႁဝ်းၼႆႉ ပေႃးဢမ်ႇမီးပိင်ႇၺႃႇၼႆႉ မိူၼ်ၼင်ႇႁူဝ်ၵူၺ်ႈၵူၺ်းၼႃႇ၊ ႁူဝ်ၵူၺ်ႈ ၶွင်ႁူႉၸၵ်းၼႆႉ ႁူဝ်ၵူၺ်ႈ ႁူဝ်ၵူၺ်ႈ ႁူဝ်ၽိူၵ်ႇ ႁူဝ်မၼ်းၼႆႉၼႃႇ ပေႃးႁွင်ႉႁူဝ်ၵူၺ်ႈ ဢၼ်ၼၼ်ႉၵေႃႈ ၵူၼ်းႁဝ်းၼႆႉပဵၼ်ၽူႈမျၢတ်ႈ တႃႇတေပဵၼ်ၵူၼ်းၵေႃႈယၢပ်ႇၼႃႇ၊ တႃႇတေပဵၼ်ၵူၼ်းၼႆႉယၢပ်ႇၼႃႇ။ ပေႃးၵိူတ်ႇမႃးပဵၼ်ၵူၼ်းယဝ်ႉၼႆ တႃႇတေမီးပိင်ႇၺႃႇၵေႃႈယၢပ်ႇ၊ တႃႇတေပဵၼ်ရႁၢၼ်းၵေႃႈယၢပ်ႇ။ ၵွပ်ႈပိူဝ်ႈၸိူင်ႉၼၼ်ၼႆႉ လွင်ႈယၢပ်ႇၵူႈမဵဝ်းၵူႈမဵဝ်းၼႆႉ တွင်ႈမီးပႃႇရမီႇ တွင်ႈမီးၵုသူဝ်ႇ။ ၶႃႈႁဝ်းၶဝ်မီးတၢင်းႁူႉၼႆႉၵေႃႈ ၼႅတ်ႈမႃးလူႇ ႁႂ်ႈပဵၼ်တႃႇၼၵုသူဝ်ႇ ႁႂ်ႈပဵၼ်တႃႇၼပႃႇရမီႇ ႁႂ်ႈၽူႈဢၼ်ႁူႉၵႂၢမ်းတႆးၼၼ်ႉ လႆႈယိၼ်းၶႃႈလၢတ်ႈၵူႈၵေႃႉ။ ပေႃးဝႃႈယိၼ်းယဝ်ႉၼႆ ဢဝ်သူင်ႇပၼ်ၵၼ်ၼႂ်းၵမ်ႇၽႃႇၼႆႉ သူင်ႇၵႂႃႇၵူႈမိူင်း သူင်ႇၵႂႃႇတင်းၵမ်ႇၽႃႇလႄႈ ႁႂ်ႈၵူၼ်းဢၼ်မေႃထွမ်ႇၵႂၢမ်းတႆးၶဝ် လၢတ်ႈပၼ်ၵၼ် မၢႆၽူင်းၸိူင်ႉၼႆၼႆႉလီဝႃႈ မၢႆၽူင်းၸိူင်ႉၼႆၼႆႉလီဢိူဝ်ႈ၊ မၢႆၽူင်းၸိူင်ႉၼႆၼႆႉ လွတ်ႈၽေးဢိူဝ်ႈ၊ မၢႆၽူင်းၸိူင်ႉၼႆၼႆႉ မီးပိင်ႇၺႃႇဢိူဝ်ႈ၊ မၢႆၽူင်းၸိူင်ႉၼႆၼႆႉ မီးငိုၼ်းမီးၶမ်းဢိူဝ်ႈ ၼႆ ဢဝ်လၢတ်ႈပၼ်ၵၼ် ဢဝ်သိုပ်ႇသူင်ႇပၼ်ၵၼ် ပဵၼ်တႃႇၼပႃႇရမီႇ။ ၵေႃႉလႂ်လႆႈပဵၼ်သထေး ၵေႃႉၼၼ်ႉလႆႈၵိၼ်လႆႈလူႇလိူင်ႇ ၵေႃႈႁူမ်ၸူမ်းၸွမ်း ပီႇတိယိၼ်းလီၼႃႇ။ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ မီးသီႇမဵဝ်း။ မဵတ်ႉတႃႇ လွင်ႈယိုၼ်ႈပၼ်ၵၼ် ဢမ်ႇသိူဝ်းလၢႆၼႃႇ။ ၵရုၼႃႇ လွင်ႈဢဵတ်းလူ ဢဵတ်းလူၼိူဝ်သူၸဝ်ႈ ႁႂ်ႈသူၸဝ်ႈပူၼ်ႉတၢင်းတုၵ်ႉၶ ႁႂ်ႈသူၸဝ်ႈပူၼ်ႉတၢင်းၽၢၼ် ႁႂ်ႈသူၸဝ်ႈပူၼ်ႉလွင်ႈဢၼ်ပိူၼ်ႈၶီႇၼဵၵ်းတဵၵ်းတဵင်ၼႃႇ။ ၵွပ်ႈပိူဝ်ႈႁဝ်းငိူဝ်ႈ ၵွပ်ႈပိူဝ်ႈႁဝ်းဢမ်ႇလၵ်း ၵွပ်ႈပိူဝ်ႈႁဝ်းဢမ်ႇလႅတ်း ၵွပ်ႈပိူဝ်ႈႁဝ်းဢမ်ႇႁတ်းႁၢၼ် ပိူၼ်ႈၵေႃႈပေႉၵိၼ်ႁဝ်း ပိူၼ်ႈၵေႃႈၼိၵ်ႈၸၢၵ်ႈႁဝ်း။ ယွၼ်ႉသင်လႄႈႁဝ်းငိူဝ်ႈ ယွၼ်ႉသင်လႄႈႁဝ်းဢမ်ႇလၵ်း ယွၼ်ႉသင်လႄႈႁဝ်းဢမ်ႇလႅတ်း။ ၵွပ်ႈပိူဝ်ႈၶုၼ်မိူင်းၼၼ်ႉၼႃႇ မိူဝ်ႈႁဝ်းၵေႃႉလဵၵ်ႉၼၼ်ႉ ၶဝ်ဢမ်ႇပူၵ်းပွင်ပၼ်ႁဝ်း၊ ႁူင်းႁဵၼ်းလီလီ ႁဝ်းၵေႃႈဢမ်ႇလႆႈယူႇ၊ ၶူးလီလီ ႁဝ်းၵေႃႈဢမ်ႇလႆႈသွၼ်၊ လိၵ်ႈလၢႆးလီလီ ႁဝ်းၵေႃႈဢမ်ႇလႆႈႁဵၼ်း၊ ႁဝ်းၵေႃႈလႆႈႁဵတ်းၵၢၼ်ၸွမ်းပေႃႈႁဝ်းမႄႈႁဝ်း လႆႈယႂ်ႇမႃးၸိူင်ႉၼႆၵူၺ်း။ တၢင်းႁူႉၵေႃႈ တေႃႈတႄႉဝႃႈ ပေႃႈႁဝ်းမႄႈႁဝ်း ၵူၼ်းႁိမ်းႁွမ်းႁဝ်း မုၼ်ၸဝ်ႈႁဝ်း သြႃႇႁဝ်း တေႃႈတႄႉသွၼ်ပၼ်ႁဝ်းလႆႈႁူႉ ၼႂ်းတူင်ႇဝူင်းႁဝ်းၵူၺ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ႁဝ်းငိူဝ်ႈ ပေႃးႁဝ်းလႆႈႁဵၼ်းလီ မိူၼ်ၼင်ႇမိူင်းထႆးၼႆႉ၊ ပေႃးႁဝ်းလႆႈသွၼ်လီ မိူၼ်ၼင်ႇမိူင်းထႆးၼႆႉ၊ ပေႃးႁဝ်းမီးႁူင်းႁဵၼ်းလီလီ မိူၼ်ၼင်ႇမိူင်းထႆးၼႆႉ ၸိူဝ်ႉၶိူဝ်းတႆးႁဝ်းၵေႃႈ ၶိုၼ်ႈယႂ်ႇပဵင်းပိူၼ်ႈၼႂ်းၵမ်ႇၽႃႇ။ တႆးႁဝ်းၼႆႉ ပဵၼ်ၶိူဝ်းၸဝ်ႈၶိူဝ်းၶုၼ်၊ ပဵၼ်ၶိူဝ်းၵူၼ်းလၵ်း၊ ပဵၼ်ၶိူဝ်းၵူၼ်းလႅတ်း၊ ပဵၼ်ၶိူဝ်းၵူၼ်းငၢၼ်၊ ပဵၼ်ၶိူဝ်းၵူၼ်းႁတ်းႁၢၼ်။ ပၢၼ်ၸဝ်ႈသိူဝ်ၶၢၼ်ႇၾႃႉ ယိပ်းလႅဝ်း ယိပ်းႁွၵ်ႇ ယိပ်းၵၢင်ႇ တိုၵ်းဝၢၼ်ႈၽၼ်းမိူင်း ၵႂႃႇတၢင်းလႂ်ၵေႃႈ ပိူၼ်ႈၵူမ်ႈႁူဝ်ပၼ်ၵူႈမိူင်း။ တႆးႁဝ်းၼႆႉ ပဵၼ်ၶိူဝ်းၸဝ်ႈၶိူဝ်းၶုၼ်၊ တႆးႁဝ်းဢမ်ႇၸႂ်ႈၶိူဝ်းၶႃႈ။ ၵူၺ်းၵႃႈ မၢၼ်ႈၶဝ်ၼႆႉ မႃးယူႇမိူင်းႁဝ်း 70 ပီဢႃႉ၊ ၶဝ်ဢမ်ႇပၼ်ႁဝ်းလႆႈမီးႁူင်းႁဵၼ်းလီၼႃႇ။ ၵူၼ်းၼႆႉ ပေႃးဢမ်ႇလႆႈႁဵၼ်းပိင်ႇၺႃႇ တၢင်းႁူႉၵေႃႈဢမ်ႇၵႂၢင်ႈ၊ တၢင်းႁၼ်ၵေႃႈဢမ်ႇၵႂၢင်ႈ၊ တၢင်းဝူၼ်ႉၵေႃႈဢမ်ႇၵႂၢင်ႈ။ ပိူၼ်ႈဝူၼ်ႉဝႃႈ 50 ပီတေပဵၼ်ႁိုဝ်၊ ထႅင်ႈ 20 ပီတေပဵၼ်ႁိုဝ်၊ ပိူၼ်ႈဝူၼ်ႉဝႆႉၸိူင်ႉၼၼ်။ ပိူၼ်ႈဢမ်ႇၸႂ်ႈဝူၼ်ႉဝႃႈ မိူဝ်ႈၼႆႉမိူဝ်ႈၽုၵ်ႈ ပိူၼ်ႈဢမ်ႇၸႂ်ႈ။ ပိူၼ်ႈဝူၼ်ႉဝႆႉ 10 ပီ လုၵ်ႈဢွၼ်ႇၼၼ်ႉ ၵိူတ်ႇမိူဝ်ႈၼႆႉၼႆႉ ထႅင်ႈ 20 ပီတေပဵၼ်ၵူၼ်းလူင်၊ ထႅင်ႈ 30 ပီ လုၵ်ႈဢွၼ်ႇၼၼ်ႉ ၵိူတ်ႇမိူဝ်ႈၼႆႉ တေပဵၼ်ၽူႈၼမ်း။ ပိူၼ်ႈဝူၼ်ႉဝႆႉ ထႅင်ႈ 30 ပီ ထႅင်ႈ 50 ပီ၊ ပိူၼ်ႈဝူၼ်ႉၶၢဝ်းယၢဝ်း။ ၵူၼ်းတီႈမီးပိင်ႇၺႃႇ ၶဝ်ဝူၼ်ႉလႆႈၶၢဝ်းယၢဝ်း။ ၵူၼ်းမီးပိင်ႇၺႃႇ ႁဵတ်းႁိူၼ်းတိုၵ်းၼႆႉ ယူႇလႆႈပဵၼ် 500 ပီ မၼ်းဢမ်ႇပင်း။ ပေႃးၵူၼ်းဢမ်ႇမီးပိင်ႇၺႃႇၼႆႉ ႁဵတ်းႁိူၼ်းတိုၵ်းၼႆႉ 20 ပီ မၼ်းၵေႃႈပင်းဢႃႉ၊ ၵႂႃႇၵၼ်ၸိူင်ႉၼၼ်။ ၵွပ်ႈပိူဝ်ႈဝႃႈ ပိုၼ်ႉထၢၼ်တီႈတမ်းမၼ်းဢမ်ႇမိူၼ်ၵၼ်ၼႃႇ။ ၼႂ်းၵႃႈၼႃႈၼႆႉ သူးတွင်းႁႂ်ႈသူၸဝ်ႈႁဝ်းၶႃႈ ၶိုၼ်ႈယႂ်ႇမႂ်ႇသုင်၊ ဢဝ်တၢင်းႁူႉမႃးပၼ်ၵၼ်၊ ဢဝ်တၢင်းလၵ်းလႅမ်မႃးပၼ်ၵၼ်၊ ဢဝ်တၢင်းမၢၵ်ႈမီးမႃးၸွႆႈၵၼ်၊ ႁႂ်ႈဢၼ်လၵ်းလႅမ်ၵူႈၵေႃႉ၊ ႁႂ်ႈလၵ်းလႅမ်ၵူႈၵေႃႉ၊ ႁႂ်ႈၶိုၼ်ႈယႂ်ႇၵူႈၵေႃႉ၊ ႁႂ်ႈပဵၼ်ပေႃႈလဵင်ႉပိူၼ်ႈၵူႈၵေႃႉ၊ ႁႂ်ႈပဵၼ်မႄႈလဵင်ႉပိူၼ်ႈၵူႈၵေႃႉ၊ ႁႂ်ႈပဵၼ်ၽူႈမီးပိင်ႇၺႃႇ မီးသတိ မီးဢမ်းၼၢတ်ႈ မီးပႃႇရမီႇ၊ ႁႂ်ႈၶိုၼ်ႈယႂ်ႇမႂ်ႇသုင် မိူၼ်ၼင်ႇပၢၼ်ၸဝ်ႈသိူဝ်ၶၢၼ်ႇၾႃႉ တင်းမိူင်းတႆး တင်းၶိူဝ်းတႆး တင်းၸၢတ်ႈတႆး ၸိုင်ႈတႆး ၼႂ်းၵမ်ႇၽႃႇတင်းသဵင်ႈ ႁႂ်ႈတႆးႁဝ်းၶႃႈ ၽွမ်ႉၵၼ်ၼႃႇ။ မိူဝ်ႈၼႆႉပဵၼ်လိူၼ် 6 မူၼ်း မိူင်းၵဝ်းလီၶဝ် မိူင်းၵူဝ်းရီးယႃးၶဝ် ပိူၼ်ႈၽွမ်ႉၵၼ်ပဵၼ်ဢၼ်ၼိုင်ႈဢၼ်လဵဝ်။ ပီႈၼွင်ႉမိူင်းတႆးႁဝ်းၵေႃႈ ႁႂ်ႈၶိုၼ်းၽွမ်ႉၵၼ်။ ၵူၼ်းၵိူတ်ႇမိူင်းတႆး ၵူၼ်းယူႇမိူင်းတႆး ၵူႈၸၢဝ်းၶိူဝ်းၵေႃႈ ပဵၼ်ပီႈၼွင်ႉတႆးႁဝ်းမိူၼ်ၵၼ်ၼႃႇ။ ၼႂ်းမိူင်းတႆးႁဝ်းၼႆႉ တႆးႁဝ်းပဵၼ်ငဝ်ႈ တႆးႁဝ်းပဵၼ်ပီႈဢၢႆႈလူင်ပိူၼ်ႈၼႃႇ။ ပီႈၼွင်ႉတႆးႁဝ်း ၵူႈၵေႃႉၵူႈၵူၼ်း ၸဵမ်လဵၵ်ႉၸဵမ်ယႂ်ႇ ၸဵမ်ယိင်းၸဵမ်ၸၢႆး ၸဵမ်ၼုမ်ႇၸဵမ်ထဝ်ႈ ႁႂ်ႈမေႃလၢတ်ႈၵႂၢမ်းလီၵႂၢမ်းဝၢၼ်ၼႃႇ။ ယႃႇပေလႃႇပိူၼ်ႈ ယႃႇပေၼႄးပိူၼ်ႈ ယႃႇပေသႄႉပိူၼ်ႈ ယႃႇပေပေႉၵိၼ်ပိူၼ်ႈ။ ႁႂ်ႈလၢတ်ႈတေႃႇၵၼ်လီလီ ဢုပ်ႇၵၼ်လီလီ ဢဝ်မဵတ်ႉတႃႇတြႃးႁဵတ်းၵေႃႉၵၼ်။ ထႅင်ႈ 20 ပီ ထႅင်ႈ 30 ပီ မိူဝ်းၼႃႈ ႁဝ်းတေလႆႈသွၼ်ပိင်ႇၺႃႇ ႁႃတၢင်းႁူႉ ၶိုၼ်းႁႃၶဝ်ႈႁႃၵၼ်။ ဢၼ်ပဵၼ်ႁွႆးၸတ်းႁွႆးတႅၵ်ႇၵေႃႈ ၶိုၼ်းဢဝ်ၶမ်းတႃး ၶိုၼ်းၵုပ်းၶိုၼ်းယႃၶိုၼ်း ႁႂ်ႈမၼ်းႁွႆးႁၢႆၵႂႃႇ။ မိူၼ်ၼင်ႇၵူၼ်းပဵၼ်ယဵၼ်းၼၼ်ႉၼႃႇ ဢဝ်ယႃတႃးတိၵ်းတိၵ်း မၼ်းၵေႃႈႁၢႆၶိုၼ်း ၼိူဝ်ႉမိူၼ်ၵဝ်ႇၶိုၼ်း ၶိုၼ်းပဵၼ်တႅင်ႈၶမ်းၶိုၼ်း ၶိုၼ်းပဵၼ်ပိုၵ်းၽႅၼ်ႇၶိုၼ်း။ ၸိူဝ်ႉၶိူဝ်းမိူင်းႁဝ်း ၸၢဝ်းၶိူဝ်းမိူင်းႁဝ်း ႁႂ်ႈၶိုၼ်းၽွမ်ႉၵၼ် ပဵၼ်ဢၼ်ၼိုင်ႈဢၼ်လဵဝ်ၵၼ်။ မိူင်းတႆးႁဝ်းၼႆႉ ၵျေႃႇၼႃႇ ပေႃးဢမ်ႇမီးမၢၼ်ႈၼႆႉ ၵျေႃႇၼႃႇ။ မိူင်းတႆးႁဝ်းၼႆႉ ၽုၵ်ႇႁဵတ်းၼႃးၵိၼ် ႁဵတ်းသူၼ်ၵိၼ် ႁဵတ်းၵၢၼ် 3 လိူၼ် ၵိၼ်ပီၼိုင်ႈၼႃႇ။ မိူဝ်ႈပၢၼ်ႁဝ်းၵေႃႉလဵၵ်ႉၼႆႉၼႃႇ ႁဵတ်းၵၢၼ် 3 လိူၼ်ၼႆႉ ၶၢဝ်းတၢင်း 12 လိူၼ်ၼႃႇ ႁဝ်းႁဵတ်းၵၢၼ် 3 လိူၼ်ၼႆႉ ပေႃးလိူၼ်လႄႇတင်းဝၼ်းတင်းဝၼ်း လႄႇတင်းလိူၼ်ၼႆႉ လႆႈၵိၼ်ၼိုင်ႈ။ မိူင်းတႆးႁဝ်းၼႆႉ ၵျေႃႇၼႃႇ မၼ်းပဵၼ်မိူင်းလီ မိူင်းၵတ်းမိူင်းယဵၼ် မိူင်းမၢၵ်ႈမီးငိုၼ်းၶမ်း ၶူဝ်းၶွင်ငိုၼ်းၶမ်း ၽုၵ်ႇထူဝ်ႇၵေႃႈဢွၵ်ႇထူဝ်ႇ ၽုၵ်ႇမၼ်းၵေႃႈဢွၵ်ႇမၼ်းၼႃႇ။ ပေႃးႁဝ်းမီးတီႈၶၢႆၼႆႉ ႁဝ်းပဵၼ်သထေး မိူင်းႁဝ်းၼႆႉ ႁဝ်းၽုၵ်ႇထူဝ်ႇၶၢႆ ၽုၵ်ႇမၼ်းၶၢႆၼႃႇ ၽုၵ်ႇၼဵင်ႈၶၢႆ ႁဝ်းၵေႃႈပဵၼ်သထေးလႄႈ။ ၵေႃႈၼႂ်းၵမ်ႇၽႃႇၼႆႉ တီႈလိၼ်ဢၼ်လီႁႂ်ႈပိူၼ်ႈၼႆႉ ပဵၼ်ၼႂ်းမိူင်းတႆးႁဝ်းၼႆႉၼႃႇ။ ပီႈၼွင်ႉႁဝ်း လူဝ်ႇႁၵ်ႉမိူင်းတႆးၼႃႇ ယူႇမိူင်းတႆး ႁၵ်ႉမိူင်းတႆး ၵိူတ်ႇမိူင်းတႆး ႁၵ်ႉမိူင်းတႆးၼႃႇ ႁၵ်ႉၸိူဝ်ႉၶိူဝ်းတႆး ႁၵ်ႉၸိူဝ်ႉၸၢတ်ႈတႆးၼႃႇ။ ႁႂ်ႈဢွမ်ႇလွမ်ႉၽွမ်ႉၵၼ်ၼႃႇ။ သူးတွင်းႁႂ်ႈပိုင်ႈၵုင်ႇၽြႃး ပိုင်ႈၵုင်ႇတြႃး ပိုင်ႈၵုင်ႇသင်ႇၶႃႇ ပိုင်ႈၵုင်ႇသြႃႇသမႃး ပိုင်ႈၵုင်ႇၶူးဝႃးဢႃႇၸၢၼ်ႇ ပိုင်ႈၵုင်ႇပေႃႈၵုင်ႇမႄႈ ပိုင်ႈၵုင်ႇၸဝ်ႈဝၢၼ်ႈၸဝ်ႈမိူင်း ပိုင်ႈၵုင်ႇၶုၼ်ၽီၶုၼ်သၢင် ၸဝ်ႈလီၽီထွတ်ႈၽီမျၢတ်ႈ ၸွႆႈႁႂ်ႈတႆးႁဝ်းၶႃႈ ၶိုၼ်းၵတ်းယဵၼ် ၶိုၼ်ႈယႂ်ႇမႂ်ႇသုင် ၽွမ်ႉၵၼ် မိူၼ်ၼင်ႇပၢၼ်ၸဝ်ႈသိူဝ်ၶၢၼ်ႇၾႃႉ ၶိုၼ်းသေၵမ်းၶႃႈ။ သႃႇထုၶႃႈ။ မိူဝ်ႈၼႆႉပဵၼ်ဝၼ်းလိူၼ် 6 မူၼ်းၶႃႈ။ မႂ်ႇသုင်ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ မႂ်ႇသုင်ၶႃႈ။